ဝၼ်းမိူဝ်ႈၼႆႉ ၶၢဝ်းယၢမ်းၵေႃႈ တေဢမ်ႇပေႃးမီးယဝ်ႉၶႃႈၼေႃႈ။ ၵူၺ်းၵႃႈ ၶႃႈတေလၢတ်ႈၼႄၼႃႈ ၵဵဝ်ႇၵပ်းလွင်ႈ ၼၢင်းၵေႃႉၼႆႉ လႅၼ်ၵိၼ်ငိုၼ်းပိူၼ်ႈ ႁပ်ႉႁဵတ်းၽၢတ်ႉသပွတ်ႉၼႃႈ။ ၼႆႉ ၼႃႈၽဵတ်ႉမၼ်းပဵၼ်ၵေႃႉၼႆႉၼႃႈ၊ ၼႃႈၽဵတ်ႉမၼ်း တွင်းႁၼ်ၶႃႈ။ ၼႃႈၽဵတ်ႉမၼ်း တေဢမ်ႇပေႃးႁၼ်လီၶႃႈယဝ်ႉၼႄႈ ၼေႃႈ။ ယဝ်ႉၵေႃႈ ပေႃးၼႃႈတႃမၼ်းပဵၼ်ၸိူင်ႉႁိုဝ်ၼႆၼႆႉ ၶႃႈလႆႈမႃးၼႄၼႃႈ။ မီးၽႂ်တွင်းၽွင်ႈၶႃႈၼႃႈ ၵေႃႉၼႆႉၼႃႈ။ ထၢႆႇဝႆႉ ထၢႆႇဝႆႉ။ ပေႃးဝႃႈ ၽႂ်လႆႈႁဵတ်းဝတ်းတီႈမၼ်းၵေႃႈ ထၢႆႇၶႅပ်းႁၢင်ႈဝႆႉ ထၢႆႇဝႆႉ ၵႂႃႇၸႅင်ႈၵႂၢမ်းတီႈႁူင်းၽၵ်း ၼႆၶႃႈၼႃႈ။ ၵႂႃႇၸႅင်ႈၵႂၢမ်းတီႈႁူင်းၽၵ်းၶႃႈ ဢမ်ႇလူဝ်ႇၵူဝ် ၵႃႈၶႂ်ႈဢီႈသင်ၶႃႈၼႃႈ ၼေႃႈ။ ပေႃးတူၺ်းသၢႆၶေႃးၼႆႉ ပေႃးတၢၼ်ႇၸိူၵ်ႈပေႉၶႃႈၼႃႈ ၼႃႈ တွင်းၶႃႈ။ ၵူၺ်းၵႃႈ ဢၼ်တီႈမၼ်းၶလိပ်ႉမၼ်းထၢႆႇ ဢၢႆႈၽၢတ်ႉသပွတ်ႉၶွင်မၼ်းၼႆႉ တူၺ်း တွင်းၼႃႈမၼ်းဝႆႉလီလီ ၼႃႈ ၼႃႈ။ တွင်းႁၼ်ၶႃႈ။ ၵူၼ်းၼႆႉ ၶႂ်ႈလၢတ်ႈၼႄၼႃႈ မၼ်းပဵၼ်ၵူၼ်းႁႃလႅၼ်ၵိၼ်ပိူၼ်ႈ ယူႇၼႂ်းၵုင်းထဵပ်ႈ ၼႃႈ။ မၼ်းမီးသဵင်မၼ်းဝႆႉၶႃႈ၊ မၼ်းမီးသဵင်မၼ်းဝႆႉၶႃႈၼႃႈ။ မၼ်းၵေႃႈႁႃလႅၼ်ၵိၼ်ၵူၼ်းထဝ်ႈၵူၼ်းၵႄႇၸိူဝ်းၼႆႉၼႆႉ ႁဵတ်းၽၢတ်ႉသပွတ်ႉ တင်ႈတႄႇလိူၼ် 5 ပုၼ်ႉၼႃႈ၊ တင်ႈတႄႇမိူဝ်ႈဢွၼ်တၢင်းပီမႂ်ႇသူင်ႇၵၢၼ်း လိူၼ် 5 ပုၼ်ႉၼႃႈ၊ တေႃႇထိုင်ဝၼ်းမိူဝ်ႈၼႆႉ ၶဝ်ဢမ်ႇပႆႇလႆႈၶႃႈၼႃႈ။ ဢၼ်တီႈၶဝ်ဢူၼ်းငိုၼ်းပၼ်းၶျီး လၵ်းထၢၼ်မၼ်းမီးမူတ်းၶႃႈလူးၼႆႉၼႃႈ။ ၶႂ်ႈလၢတ်ႈၼႄၼႃႈ မၼ်းမီးမူတ်းၶႃႈ။ တႄႇဝႃႈ ၶႃႈလႆႈႁႂ်ႈၶဝ်ၵႂႃႇၸႅင်ႈၵႂၢမ်းႁႂ်ႈၺွပ်းဢဝ်။ ပေႃးပဵၼ်ၵူၼ်းႁဵတ်းၵၢၼ်မိူင်း ၵၢၼ်ၽၢတ်ႉသပွတ်ႉတႄႉတႄႉၼႆႉ ပိူၼ်ႈႁဵတ်းၸိူင်ႉၼႆ။ ဝၼ်းမိူဝ်ႈၼႆႉ ၶႃႈၸႂ်ႉၶဝ်ၸႅင်ႈၵႂၢမ်းၶႃႈၼႃႈ၊ ယႃႇပေၵူဝ်ၶႃႈ။ ႁဝ်းမီးဢေႇၵသၢၼ်ယဝ်ႉ။ ႁဝ်းၶႃႈလူဝ်ႇဝတ်းလူဝ်ႇဝႆႈ ႁဝ်းၵၼ်ႉၸႂ်ယႂ်ႇ ၵၼ်ႉပိုင်ႈဢိင် ဢၵေႃႉလႆႈ ႁဝ်းၵႂႃႇၸႅင်ႈၵႂၢမ်းၶႃႈ။ ႁဝ်းမီးသိတ်ႉလၢတ်ႈ ႁဝ်းမီးသိတ်ႉၸႅင်ႈၵႂၢမ်းလႆႈၼၼ်ႉ။ ဢၢႆႈၵူၼ်းႁဵတ်းၽၢတ်ႉသပွတ်ႉၼၼ်ႉ မၼ်းပဵၼ်ၵူၼ်း ဢၼ်ၼႆႉၵေႃႈ လပ်ႉၸၢင်ႈဝႆႉၶႃႈၼႃႈ။ ၶႃႈလၢတ်ႈသိုဝ်ႈသိုဝ်ႈလႄႈ မၼ်းယူႇတီႈႁဝ်းၶႃႈၼႃႈ။ ႁဝ်းၸႅင်ႈၵႂၢမ်းၸိူင်ႉႁဝ်းၸႅင်ႈလႆႈ ၺွပ်းလႆႈၼႃႈ ၶဝ်ႈၶွၵ်ႈၼႆႉလႄႈၶႃႈ။ ၶႃႈလၢတ်ႈၼႆႉၼႃႈ မၼ်းမွင်လႆႈ ၶႃႈလၢတ်ႈပၼ်ပီႈၼွင်ႉၶဝ် ၽၢင်ႉသတိၵၼ် ၵူႈၵေႃႉၶႃႈ။ ဢမ်ႇဝႃႈယိင်း ဢမ်ႇဝႃႈၸၢႆး ၽၢင်ႉသတိ လွင်ႈႁဵတ်းဝတ်းႁဵတ်းဝႆႉၼႆႉၵေႃႈ လၢႆၼႃႈ။ ဝၼ်းမိူဝ်ႈၼႆႉၼႆႉ ၶႃႈလႆႈၽၢၵ်ႇထိုင်ပီႈၼွင်ႉၶဝ် ၵေႃႉလႂ်ၵေႃႈၸႂ်ႈၶႃႈလႄႈ လွင်ႈဝတ်းလွင်ႈဝႆႉၼႆႉ ၵေႃႉလႂ် ႁဝ်းပၼ်ငိုၼ်းၵႂႃႇ ႁဝ်းဢမ်ႇလႆႈဢေၵသၢၼ် ႁဝ်းဢမ်ႇလႆႈႁဵတ်းဝတ်း ႁဝ်းမီးဝတ်း မၼ်းတေမီးလၢႆမဵဝ်းလၢႆၶၼ်ႈတွၼ်ႈၼေႃႈ။ ႁဝ်းမီးဝတ်းယဝ်ႉ ၵမ်းၼႆႉ ႁဝ်းၵႂႃႇတေႃႇတီႈၶဝ် ဝတ်းႁဝ်းၵေႃႈဢမ်ႇလႆႈမႃး ဢေၵသၢၼ်ၵေႃႈဢမ်ႇလႆႈ ႁဝ်းၵႂႃႇတေႃႇတီႈၶဝ်ယဝ်ႉ ပေႃးတေမူတ်းဢႃႇယုယဝ်ႉ မူတ်းဢႃႇယုယဝ်ႉ တေႃႇတီႈၶဝ်ၼႆႉ ၶဝ်ဢမ်ႇပၼ်ဢေၵသၢၼ်မႃးၼေႃႈ။ ႁဝ်းမီးသိတ်ႉၵႂႃႇၸႅင်ႈၵႂၢမ်းလႆႈ ၺွပ်းၶဝ်လႆႈထိုင်တီႈၶႃႈ။ ပၵ်းပိူင်မၢင် မၢႆမီႈဝၢၼ်ႈမိူင်းၶွင်ၵေႃႈလႆႈ ၽၢၵ်ႇထိုင်ပီႈၼွင်ႉတႆးၼႃႈ ၵူႈၵေႃႉၶႃႈ။ ယႃႇပေယူႇမဝ်းမၢင် ၸႅင်ႈၵႂႃႇႁႃႁူင်းၽၵ်း ၵႂႃႇၸႅင်ႈၵႂၢမ်းၺွပ်းလႆႈ ၵူၼ်းၵေႃႉလႂ်ၵေႃႈၼၼ်ႉလႄႈ ၶႃႈလၢတ်ႈၼႆႉၼႃႈ။ ၵူၼ်းၼႆႉႁဵတ်းဝတ်းၼႆႉ ၵိၼ်ႁႅင်းလၢႆ ပီႈၼွင်ႉၶဝ်ၼၼ်ႉ ၵိၼ်ငိုၼ်းလၢႆၸိူဝ်းၼၼ်ႉ ယႃႇပေပွႆႇဢဝ်ၶႃႈၼႃႈ။ ယႃႇပေၵူဝ်ၶႃႈ။ ဢၼ်ၼႆႉ ပိူၼ်ႈတေၸွႆႈလိူဝ်ႁဝ်းၶႃႈၼၼ်ႉ ပိူၼ်ႈ မိူင်းပိူၼ်ႈၼႆႉ ပဵၼ်ၵၢၼ်ၸွႆႈလိူဝ်ၵၼ်ဝႆႉ။ ၽၢၵ်ႇထိုင်ၵူႈၵေႃႉ ႁႂ်ႈၶျတ်းၸဵၼ် ႁႂ်ႈထတ်းသၢင်တူၺ်း။ မိူၼ်ၸိူင်ႉႁဝ်းၶႃႈၼေႃႈ ႁဝ်းၶႃႈတေလၢတ်ႈၼႄပုၵ်ႈတႅၵ်ႈမၼ်းဝႃႈ ပီႈၼွင်ႉပေႃႈမႄႈၵူၼ်းမိူင်း မႃးယူႇၼႂ်းမိူင်းထႆး ၸႂ်ယႂ်ႇ ဝတ်းၵဝ်ၶႃႈတေမူတ်းယဝ်ႉ ဝတ်းၵဝ်ၶႃႈမူတ်းဢႃႇယုယဝ်ႉ ၵဝ်ၶႃႈတေၵႂႃႇတေႃႇယဝ်ႉ ၵဝ်ၶႃႈပၼ်ၵူၼ်းၵေႃႉၼႆႉ တေႃႇပၼ်ၶႃႈ ၵူၺ်းၵႃႈငိုၼ်းဢမ်ႇလႆႈ ဢၼ်ၼၼ်ႉၵေႃႈဝႃႈ ဢမ်ႇလႆႈငိုၼ်း ၽၢႆႇၼၼ်ႉသမ်ႉဝႃႈပၼ်ယဝ်ႉ မၼ်းတေမီးလၢႆပရတဵၼ်ႇ လၢႆၶၼ်ႈတွၼ်ႈ လၢႆမဵဝ်းၼႃႇၼႄႇ။ ၽၢႆႇၼိုင်ႈသမ်ႉဝႃႈ ပၼ်ၶျီးလၵ်းထၢၼ်မၼ်းမီးမူတ်း ပၼ်ၵႂႃႇယဝ်ႉၶႃႈၼႆ ဢေၵသၢၼ်ၵေႃႈဢမ်ႇလႆႈ ဝတ်းၵေႃႈဢမ်ႇလႆႈယိပ်းၶႃႈလူးၼႆ ၵၢၼ်ၵေႃႈဢမ်ႇလႆႈႁဵတ်း တၢင်းလီတၢင်းငၢမ်းၶႃႈၼႆ။ ၼႆႉ ပၼ်ႁႃမၼ်းယူႇတီႈၵူၼ်းႁပ်ႉႁဵတ်းဝတ်း ႁဝ်းၶႃႈမီးပုၼ်ႈၽွၼ်း ၸႅင်ႈၵႂၢမ်းၺွပ်းလႆႈၵူၺ်း ၵူၼ်းၵေႃႉၼႆႉ။ ၶႃႈလႆႈၽၢၵ်ႇထိုင်ပီႈၼွင်ႉပေႃႈမႄႈၵူၼ်းမိူင်း ၵူၼ်းမိူင်းတႆးၵူႈၵေႃႉ ၸႃႉႁႅင်းၵၢၼ်ယၢၼ်မိူင်းယူႇၼႂ်းမိူင်းထႆးပတ်းပိုၼ်ႉၼႆႉ ပီႈၸၢႆးယွၼ်းၽၢၵ်ႇထိုင်ၶဝ်ၼႆႉ သူၸဝ်ႈမီးပုၼ်ႈၽွၼ်း မီးသိတ်ႉၵႂႃႇၸႅင်ႈၵႂၢမ်းတီႈႁူင်းၽၵ်း ၸႂ်ႉၸႂ်ႉၼေႃႈ တီႈပိူၼ်ႈၶဵမ်ႈၶူၼ်ႈ တူၺ်းထိုင် ၼေႃႈ။ ဢမ်ႇၼၼ်ၵေႃႈ ပဵၼ်ၵူၼ်းလႅၼ်ၵိၼ်ပိူၼ်ႈႁႃႉ၊ ဢမ်ႇၼၼ်ၵေႃႈ ပဵၼ်ၵူၼ်းၸွႆႈလိူဝ်ပိူၼ်ႈႁႃႉ၊ ဢမ်ႇၼၼ်ၵေႃႈ ပဵၼ်ၵူၼ်းႁပ်ႉႁဵတ်းဝတ်းတႄႉႁႃႉၼႆ တေႃႇဝတ်းတႄႉႁႃႉၼႆ ႁဝ်းၶႃႈလူဝ်ႇလႆႈႁူႉ။ ပေႃးပႃးၸဝ်ႈၼႃႈတီႈထႆးၼႆလႄႈ ဢမ်ႇတၼ်းပူၼ်ႉၶႃႈ။ မီး မိူၼ်ၸိူင်ႉဝႃႈ မီးလၢႆၵေႃႉၼေႃႈ ၼႃႈ။ ဝၼ်းမိူဝ်ႈၼႆႉ ပီႈၸၢႆးတေယွၼ်းၽၢၵ်ႇထိုင်ၼႃႈ ၸႃႉၸိူဝ်းၵႂႃႇႁဵတ်းဝတ်းႁဵတ်းဝႂ် လွင်ႈတီႈဝႃႈ တုၵ်းယွၼ်းႁႂ်ႈၶႃႈလႆႈလၢႆႉသူတ်း ၼႂ်းလၢႆႉသူတ်းၶွင်ၶႃႈၸၢႆးၼႆႉ ဝၼ်းမိူဝ်ႈၼႆႉ ပီႈၸၢႆးတေယွၼ်းသပ်းလႅင်းပီႈၼွင်ႉၶဝ်။ ၼိုင်ႈ ၽႂ်ၽွမ်ႉၽွင်ႈ ၽႂ်ၵႂႃႇႁဵတ်းဝတ်းတီႈလႂ်ၽွင်ႈ ၸိုဝ်ႈဝႃႈႁိုဝ် ပဵၼ်ၽႂ်ၵႃႈလႂ် ယူႇတီႈလႂ် သူင်ႇမႃး ထူဝ်းမႃးတၢင်းၶႃႈၵေႃႈလႆႈ ၼႂ်းသုၼ်ႇတူဝ်ၵေႃႈလႆႈ။ ပိူဝ်းထူဝ်းၶွင်ၶႃႈၸၢႆး 099-290-3615။ ယိၼ်းလီတွၼ်ႈတႃႇတေၸွႆႈႁႅင်းၵၢၼ်ယၢၼ်မိူင်း ပီႈၼွင်ႉပေႃႈမႄႈၵူၼ်းမိူင်း ယူႇၼႂ်းမိူင်းထႆးပတ်းပိုၼ်ႉၼႆႉ ၵူႈတီႈၶႃႈ။ တွၼ်ႈတႃႇတေႁပ်ႉသၢႆဢုပ်ႇဢူဝ်း တွင်ႈထၢမ် တေလႆႈသပ်းလႅင်း ၸွႆႈလိူဝ်လွင်ႈၵၢၼ် တွၼ်ႈတႃႇတေသၢင်ႈဢၼႃႇၵူတ်ႉ ၸတ်းပၢၼ်တူဝ်ၸဝ်ႈၵဝ်ႇ ႁဵတ်းၵၢၼ်ႁႂ်ႈထုၵ်ႇတွင်ႈ ၸွမ်းမၢႆမီႈဝၢၼ်ႈမိူင်းၶွင်ပိူၼ်ႈၼၼ်ႉ ႁဝ်းၶႃႈၸၢႆးတေယွၼ်းၽၢၵ်ႇထိုင်ပိူဝ်းထူဝ်းထႅင်ႈ 099-290-3615 ၶႃႈ ၼႃႈ။ ဢၼ်ၼႆႉ ၽၢၵ်ႇထိုင်ပီႈၼွင်ႉၶဝ် ယႃႇပေၵူဝ်ၶႃႈ။ ဝၼ်းမိူဝ်ႈလဵဝ်ၼႆႉ ၶႃႈၵူဝ် ဢၼ်ၶႃႈၵူဝ်ၼႆႉ ၶႃႈၵူဝ်ပိူၼ်ႈလႅၼ်ပီႈၼွင်ႉၶဝ် ပႅတ်ႉၵိၼ်လႅၼ်ၵိၼ်လုၵ်ႈလၢၼ်တႆး ၶၢႆၵိၼ်တႆး ယႃႉၸိုဝ်ႈသဵင်တႆး ၶၢႆၵိၼ်ႁႅင်းတႆး ၸိူဝ်းၼႆႉ ၵဝ်ၶႃႈတေယူႇၼႂ်းမိူင်းထႆးၼႆႉ ၶႃႈဢမ်ႇဝႆႉဢႃႈ။ ဢမ်ႇၶႂ်ႈဝႃႈ ၽႂ်ပဵၼ်ၽႂ်ၵေႃႈယဝ်ႉ ၶႃႈဢမ်ႇသူၼ်။ ပေႃးဝႃႈႁဵတ်းၵၢၼ်ဢမ်ႇၸွမ်းပၵ်းပိူင် ဢမ်ႇၸွမ်းတြႃးၼႆ မၼ်းမီးၶွၵ်ႈၶင်မႃယူႇ ၼႃႈ။ ႁဝ်းဢမ်ႇဝႃႈၶင်ၵူၼ်းၼႃႈ ႁဝ်းဝႃႈၶွၵ်ႈၶင်မႃမီးဝႆႉယူႇၶႃႈၼႃႈ။ ယႃႇ ပၵ်းပိူင်ၵၢၼ်မိူင်းၼႆႉမီးယူႇ ၼေႃႈ။ တိုၼ်းၵႅမ်ႉလႅပ်ႈယဝ်ႉ။ ၵွပ်ႈပိူဝ်ႈၼၼ် ယွၼ်းၽၢၵ်ႇထိုင်ၵူႈၵေႃႉၶႃႈ ထူဝ်းမႃး ၼႃႈ ထူဝ်းမႃးၶႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈတေယွၼ်းဢုပ်ႇၼိုင်ႈၵေႃႉၼိုင်ႈၵမ်းၶႃႈ ဢုပ်ႇၵူႈၵေႃႉ ၵဵဝ်ႇၵပ်းလွင်ႈဝတ်းဝႂ်တႆးႁဝ်း ႁႅင်းၵၢၼ်ယၢၼ်မိူင်း ဝႂ်ၽၢတ်ႉသပွတ်ႉ ႁႅင်းၵၢၼ်တူၵ်းလူၼ်ႈ မီးပၼ်ႁႃလွင်ႈၼၼ်ႉလွင်ႈၼႆႉ ၵဝ်ၶႃႈယိၼ်းလီတေၸွႆႈ ၼႃႈ။ ႁၼ်ထိုင်ၵၢင်ၸႂ်ပီႈၼွင်ႉၶဝ် တူၵ်းသုမ်း ယုပ်ႈယွမ်းၼမ်ၼႃႇ။ ၵူဝ်ပိူၼ်ႈဢႃႈ ပိူၼ်ႈႁိပ်ႇမိပ်ႇငႅၼ်းဝႃႈ ပိူၼ်ႈႁိုတ်းသႂ်ႇၵေႃႈၵူဝ်ဝႃႈ ဢူၺ်း ႁဝ်းၸၢင်ႈပေၵူဝ်သင်ၶႃႈလႃႇ။ ႁဝ်းမီးဝတ်း ႁဝ်းဢမ်ႇလူဝ်ႇၵူဝ်ၶႃႈ။ ၶႃႈပၼ်ႁႅင်းၼႃႈ။ ၵႂႃႇႁႃၸဝ်ႈၼႃႈတီႈမီး ဢၼ်တီႈမီးပုၼ်ႈၽွၼ်းၶႃႈလႄႈ ၵႂႃႇၸႅင်ႈၵႂၢမ်းဝႆႉ ၺွပ်းႁူဝ်လႆႈၵႃႈၼၼ်ႉ ၵႂႃႇလၢတ်ႈၼႄ။ ၵူၼ်းၸိူဝ်းၼႆႉၼႆႉ ႁဵတ်းၵိၼ်ၵၢၼ် ဢမ်ႇႁဵတ်း ႁႃလွၵ်ႇလႅၼ်ၵိၼ်ပိူၼ်ႈၼႆၼႃႇ တိုၼ်းလိူဝ် လီဢမ်ႇလီ ပိူၼ်ႈၼႃႇ ယိုတ်းတၢႆပႅတ်ႈလႄႈ ၸိူင်ႉမႃၶၢင်ႈတၢင်းၼႆႉ လၢတ်ႈၼႄၼႃႇ။ ယူႇယူႇ ၵမ်းသဵၼ်ႈတၢင်းၵႅပ်ႈဝႆႉ ၵူၼ်းဢၼ်တေႁဵတ်းၵၢၼ်ဝတ်းဝႂ်ပၼ်ပိူၼ်ႈၼႆလႄႈ လႆႈၵိၼ်ၾရီး လႆႈၵိၼ်ၵၢၼ်တီႈ လွၵ်ႇလႅၼ်ပိူၼ်ႈ ၸိူဝ်းၼၼ်ႉၸိူဝ်းၼႆႉ ၵႂႃႇတႆးမိူင်းၼႆႉ ဢမ်ႇလႆႈဝႆႉ ၵမ်းတၢႆလၢႆ ၶႂ်ႈဝႃႈၼႆၼႃႇ။ ပိူၼ်ႈၵၼ်ႁႃငိုၼ်း တွၼ်ႈလႂ်လႆႈမႃး ၼၢႆးၸၢင်ႈမၼ်း 1 လိူၼ်ၼႆႉ 9,000 ဢႃႈ။ ၺႃးပိူၼ်ႈပွင်ႉ ပိူၼ်ႈလႃႇ ပိူၼ်ႈသႄႉ ပိူၼ်ႈၼႄးၵေႃႈ မီးတင်းၼမ်တင်းလၢႆဢႃႈ။ ၼႆႉၵေႃႈ ပႅတ်ႉၵႂႃႇလႅၼ်ပိူၼ်ႈၼႃႇ ၵေႃႈဢဝ်ဝတ်းပိူၼ်ႈၵႂႃႇႁဵတ်းယဝ်ႉ ၵမ်းၼႆႉ ဝတ်းပိူၼ်ႈၵေႃႈဢဝ်ၵႂႃႇ ဝတ်းပိူၼ်ႈၵေႃႈဢဝ်ၵႂႃႇ ၵမ်းၼႆႉ ပၼ်ၵေႃႈဢမ်ႇပၼ်ၶိုၼ်း ငိုၼ်းပိူၼ်ႈၵေႃႈဢဝ်ၵႂႃႇ ဢၼ်ၼႆႉ ပဵၼ်ၵူၼ်းဢၼ်လီၸဵပ်းၸႂ်ၼႃႇၶႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၵၢၼ်ၵူၼ်းၸိူဝ်းၼၼ်ႉၼႆႉ ဢမ်ႇလူဝ်ႇဝႆႉၵၼ်ၼႃႇ ဢမ်ႇလူဝ်ႇဝႆႉၶႃႈ။ ပိူၼ်ႈဝႆႉၼႃႈႁဝ်း ပိူၼ်ႈသၢင်ႈၵိၼ်ႁဝ်းၵေႃႈ ဢမ်ႇလူဝ်ႇဝႆႉ။ ႁဝ်းယူႇၸွမ်း ႁဝ်းလူဝ်ႇၸွမ်းတြႃး ၸွမ်းပၵ်းပိူင် ၸွမ်းငဝ်းလၢႆးမၼ်း။ ပိူၼ်ႈႁဵတ်းလီတီႈႁဝ်းၵေႃႈ ယႃႇပေၶျေႃႉၶႃႈ။ ႁဝ်းၸႅင်ႈၵႂၢမ်းဢႃႈ ၵႃႈတိူင်ႇပလိၵ်ႈ ၼႃႈ တီႈလုမ်း ၼႂ်းမိူင်းထႆး မၼ်းမီးၵူႈတီႈလုမ်းဢႃႈ ၼႃႈ ႁူင်းၽၵ်းၼႆႉ ပီႈၼွင်ႉၶဝ် မီးပုၼ်ႈၽွၼ်းၶႃႈ ၸႅင်ႈၵႂၢမ်းၶႃႈ ယႃႇပေၵူဝ်ၶႃႈ ၼႃႈ။ ၵဝ်ၶႃႈယိၼ်းလီ ယိၼ်းၸူမ်းၸွမ်းဢႃႈ ပီႈၼွင်ႉၶဝ် ယႃႇပေၸႂ်တူၵ်း။ ႁဝ်းမီးဝတ်းမီးဝႂ် ႁဝ်းတေၵူဝ်သင်။ ဝၼ်းမိူဝ်ႈၼႆႉ ၵၢၼ်တီႈဝႃႈ ႁဝ်းၶႃႈ ဢမ်ႇၸၢင်ႈႁဵတ်း ႁဝ်းၵူဝ် ယႃႇပေၵူဝ်ၶႃႈ။ ႁဝ်းပဵၼ်ၵူၼ်း ႁဝ်းမီးပုၼ်ႈၽွၼ်း ႁဝ်းမီးသိတ်ႉ ႁဝ်းမီးလွင်ႈသုၼ်ႇလႆႈသုၼ်ႇပဵၼ်ၶွင်ႁဝ်း ႁဝ်းမႃးႁဵတ်းၵၢၼ်။ ပီႈၼွင်ႉၶဝ် မီးတင်းၼမ်တင်းလၢႆ ထူဝ်းမႃးတၢင်းၶႃႈၼႆႉၵေႃႈ မီးယူႇ လၢႆၵေႃႉလၢႆၵူၼ်းယူႇၼႃႈ။ ၶွင်ႉၶမ် လွင်ႈပရၢၼ်ႇ လွင်ႈဝတ်းလွင်ႈဝႂ်ၼႆႉ ဢဝ်ၵႂႃႇယဝ်ႉ၊ ၸိုဝ်ႈသဵင်ၵေႃႈ ဢဝ်ၵႂႃႇယဝ်ႉ၊ ငိုၼ်းၵေႃႈ ဢဝ်ၵႂႃႇယဝ်ႉ၊ ထုၵ်ႇၼီႈၵေႃႉၼၼ်ႉၵေႃႉၼႆႉၵေႃႈ မီးမႃးယဝ်ႉ၊ ထုၵ်ႇၼီႈပီႈၼွင်ႉ လၢႆၵေႃႉလၢႆၵူၼ်းၵေႃႈ မီးမႃးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဝတ်းၵေႃႈပႆႇလႆႈ၊ ဢီႈသင်ၵေႃႈပႆႇလႆႈ၊ ဝတ်းၵေႃႈပႆႇလႆႈ၊ ၵၢၼ်ၵေႃႈ ပႆႇၸၢင်ႈႁဵတ်း။ မၼ်းၼၢၼ်းမႃးၸိူင်ႉၼႆၼႆႉ မီးပၼ်ႁႃသင်ၸိူင်ႉႁိုဝ်ၼႆ ပေႃးမၼ်းပေႃးလႆႈ 2 လိူၼ်ၼႆႉ ၵဝ်ၶႃႈဝႃႈၼႆႉ ႁႂ်ႈပီႈၼွင်ႉၶဝ်ၼႆႉ ၶတ်းၸႂ် ၵႂႃႇၸႅင်ႈၵႂၢမ်းၶႃႈၼႃႈ ဢမ်ႇၽၢတ်ႇၶႃႈ။ မိူဝ်ႈၵုၼ်ၸေႇလွၵ်ႈမိုဝ်းထိုင်ႁွင်ႈၵေႃႈလႆႈၼၼ်ႉ ၶႂ်ႈလၢတ်ႈၼႄမွၵ်ႈၼႆႉၵူၺ်း။ ၵၢၼ်ပဵၼ်ၵူၼ်းၼႆႉ ႁဝ်းၶႃႈလူဝ်ႇႁတ်း ၶႂ်ႈလၢတ်ႈၼႄၼႃႈ ပၵ်းပိူင်မိူၼ်မိူင်းပိူၼ်ႈၼႆႉ ဢမ်ႇလႆႈၼႃႈ။ ၵွပ်ႈၼင်ႇဝႃႈ တႆးႁဝ်းၼႆႉ မၢင်ၸိူဝ်းဝႃႈ ၵူဝ်သင်ဢႃႈ။ ပိူၼ်ႈၵူဝ်ဢမ်ႇလႆႈငိုၼ်းႁဝ်းဝႆႉ မၢင်ၵေႃႉၼႆႉ ပိူၼ်ႈၵူဝ်ဢမ်ႇလႆႈငိုၼ်းႁဝ်း။ ၵွပ်ႈၼၼ် ႁႂ်ႈၶတ်းၸႂ်ဝူၼ်ႉ ႁႂ်ႈႁတ်းႁၢၼ် ၶႃႈပၼ်ႁႅင်းၸႂ်ၵေႃႉၼႃႈ ဝၼ်းမိူဝ်ႈၼႆႉၼႃႈ။ ထူဝ်းမႃးတၢင်းၵဝ်ၶႃႈလႄႈ ထူဝ်းမႃးတၢင်းၵဝ်ၶႃႈလႄႈ ပေႃးသူၸဝ်ႈဢမ်ႇႁတ်းၸႅင်ႈၵႂၢမ်း ပေႃးသူၸဝ်ႈဢမ်ႇႁတ်း ဢဝ်ၼႃႈတႃၶဝ်လႆႈၵေႃႈ ၸွႆႈလိူဝ် ၶႅင်ႈၵၢၼ်ယၢၼ်မိူင်း ၶႃႈယိၼ်းလီ တွၼ်ႈတႃႇတေၸွႆႈ ၵႂႃႇၸႅင်ႈၵႂၢမ်း ၽႃႈၵႂႃႇၸႅင်ႈၵႂၢမ်းလႆႈၶႃႈ။ မီးလၵ်းထၢၼ် တဵမ်လၵ်းထၢၼ်ဝႆႉၼမ်ၼမ် တွၼ်ႈတႃႇတေၵႂႃႇၸႅင်ႈၵႂၢမ်းၼႆႉ တဵမ်လၵ်းထၢၼ်ဝႆႉၼမ်ၼမ် ၼႃႈ။ ယႃႇႁႂ်ႈမၼ်းၽၢတ်ႇ ပေႃးႁဵတ်းၵေႃႈ ႁႂ်ႈလဵပ်ႈလွႆႉၼႃႈ ယွၼ်းၽၢၵ်ႇထိုင် မၼ်းၼမ်ၼႃႇၼႃႈ ဢၢႆႈၵူၼ်းၸိူဝ်းၼႆႉၼႆႉ ပဵၼ်တႆးလႅၼ်ၵိၼ်တႆးယႃႉတႆးဢႃႈ ၵိၼ်ႁႅင်းတႆးလၢႆလၢႆဢႃႈ ဢတူဝ်ႇဢေႈ မၼ်းလူဝ်ႇလႆႈၶဝ်ႈၶွၵ်ႈဝႆႉယဝ်ႉ ဢၢႆႈၸိူဝ်းၼၼ်ႉၼႃႈ လႅဝ်ၼႃႈ လဵဝ် ဢၢႆႈၵူၼ်းၸိူဝ်းၼၼ်ႉ မၼ်းထိုင်ဢိတ်းမႃး တေဢမ်ႇမီးၵူၼ်းႁပ်ႉ ႁဵတ်းၽၢတ်ႉသပွတ်ႉယဝ်ႉ ပႂ်ႉတူၺ်းလႄႈ တေၸတ်းၵၢၼ်ႁႅမ်လၢႆးၼႃႈ ပႂ်ႉတူၺ်းလႄႈ ၶႂ်ႈလၢတ်ႈၼႆႉၼႃႈ ၶဝ်ႁဵတ်းၵၢၼ်ၵိၼ်ၵၢၼ်ၼႂ်းသုၵ်ႉၶဝ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆ မၢင်ၵေႃႉၼႃႈ မၢင်ၵေႃႉ ဢမ်ႇၸႂ်ႈၵူႈၵေႃႉၶႃႈၼႃႈ မၢင်ၵေႃႉ လႅၼ်ၵိၼ်ပိူၼ်ႈတႄႉ မၢင်ၵေႃႉၼႆႉ မၢင်ၵေႃႉၼႆႉ ႁဵတ်းသိုဝ်ႈႁဵတ်းယူဝ်းတႄႉ မၢင်ၵေႃႉမီးငိုၼ်းဢႃႈ သူင်ႇထိုင်ႁိူၼ်းထိုင်ယေးၵေႃႈမီးဢႃႈ။ မၼ်းမိူၼ်ၵၼ်ဢႃႈ ၵူၼ်းႁဵတ်းဝတ်းၼႆႉ မၼ်းမိူၼ်ၵၼ်။ ၵေႃႉၼိုင်ႈၵေႃႈ ၸႂ်လီၵေႃႈမီးဢႃႈ ဢၼ်လီဢမ်ႇၸႂ်လီၼၼ်ႉၼႃႇ ဢၼ်ၶဝ်ဝႃႈၼႆႉ ၶႃႈတွၵ်ႇၸိုဝ်ႈၵူၼ်းတီႈဢမ်ႇၸႂ်လီၼႆႉ ဢၼ်ၼၼ်ႉ ၸိုဝ်ႈမႃးၵႆၼႃႇ ၶႃႈၼႄ ႁူဝ်ၽၢၵ်ႇမၼ်းၼႆႉၼႃႇ ႁၼ်မႃး မီးသၢမ်ၵေႃႉၼႃႇ ၼႂ်းမိူင်းထႆးၼႆႉ ဢၼ်လႅၼ်ၵိၼ်ၶႅင်ႈၵၢၼ်ယၢၼ်မိူင်းၼႆႉ ၼႆႉ ၶႃႈတေ လမ်းၼိူၼ်းၵၢၼ် ႁႂ်ႈယၢပ်ႇႁႂ်ႈလႆႈ။ ၽၢၵ်ႇထိုင်ပီႈၼွင်ႉၶဝ် ထူဝ်းမႃးၼႂ်းသုၼ်ႇတူဝ်ၵၼ်ၼႃႇ 0992903615 မႃးဢုပ်ႇတင်းၶႃႈယႃႇၸၢႆး ပေႃးသူဢမ်ႇႁတ်းၸႅင်ႈၵႂၢမ်း ၽွင်ႉၶႃႈၼႆႉ ၽွင်ႉၶႃႈယႃႇၸၢႆး ၶႃႈယႃႇၸၢႆးတေ ၼႄႉၼမ်းဢွၼ်ႁူဝ် ၵႂႃႇၸႅင်ႈၵႂၢမ်း ၽၢၵ်ႇပီႈၼွင်ႉၶဝ် ဢေၵသၢၼ်လၵ်းထၢၼ် ပဵင်းပေႃး ၶဝ်ၶႃႈ မီးလမ်းၼိူၼ်းၵၢၼ် ၸတ်းၵၢၼ်ႁႂ်ႈၵမ်းလဵဝ် ၵူႈၵေႃႉၶႃႈ ၵူႈၵေႃႉ ၵူႈၵေႃႉ ယိၼ်းလီၸွႆႈလိူဝ်ၶႃႈ။ ၶဝ်ၶႃႈပဵၼ်တႆးၼိုင်ႈၵၼ်ၼႃႇ ႁဝ်းလူဝ်ႇၸွႆႈလိူဝ်ၵၼ်ၶႃႈ။ ဢၼ်ၼႆႉမႃးဢဝ်ပဵပ်ႇတႆးတေႃႇတႆးၼႆႉ ၶႂ်ႈၵိၼ်ငိုၼ်း ပိူၼ်ႈတီႈတီႈ မၼ်းၸႂ်ႈမဵဝ်းၵၼ်ၶႃႈၼႃႇ မၼ်းလူၼ်ႉလိူဝ် ၼႆႉ ယႃႇႁႂ်ႈၶႃႈလႆႈလၢတ်ႈၼႃႇ ၵမ်းတီႈမႃး ပိူၼ်ႈပိတ်းပႅတ်ႈ ၵၢၼ်ၸိူဝ်းၼၼ်ႉၼႃႇ ယႃႇႁႂ်ႈၵဝ်ၶႃႈလႆႈ သဵၼ်ႈၼႆႉလႄႈ တၢင်ႇထိုင် ၽီၵူၼ်းလူင်တၢင်းၼိူဝ်ၼႆႉလႄႈ ၵေႃႈၵူဝ် ၵူၼ်းႁဵတ်းဝတ်းၼႆႉ မၼ်းတေပိတ်းပႅတ်ႈဢႃႈၼႃႇ။ သူၼိူဝ်ယၢဝ်းလႄႈ သူႁဵတ်းၵၢၼ်ၼင်ႇ မီးပဵၼ်ၵေႃႉ ဢၢႆႈၵူၼ်းၸိူဝ်းၼႆႉ ႁႃလႅၼ်ၵိၼ်ပိူၼ်ႈၼႃႇ ၼႃႇ။ ပဵၼ်တႆးၼႆႉ ႁဝ်းလူဝ်ႇမီးၼမ်ႉၸႂ်ၵႃႈ ပဵၼ်ၵေႃႉၸၢႆးၵေႃႉယိင်းၼႆႉ ႁဝ်းယႃႇပေႁၼ် ၼႃႈငိုၼ်းၼႃႇလူၼ်ႉလိူဝ် ပိူၼ်ႈတုၵ်ႉၶ ပိူၼ်ႈၵိၼ်းၸႂ် တွၼ်ႈတႃႇတေလႆႈငိုၼ်း 1 မိုၼ်ႇ 1 သႅၼ် တွၼ်ႈတႃႇတေလႆႈငိုၼ်း 1100 ဢမ်ႇၸႂ်ႈငၢႆႈငၢႆႈၶႃႈလူး။ မၢင်ၵေႃႉၼႃႇ ၶၢႆငိုၼ်းၶၢႆၶမ်းထႅင်ႈၵွၼ်ႇ ဢၼ်လူၵ်ႈ တွၼ်ႈတႃႇၵႂႃႇႁဵတ်းဝတ်းႁဵတ်းဝႆႉၼႆႉ ၶႂ်ႈလၢတ်ႈၼႆႉၼႃႇ ဢီးလူၵၼ်ၵႃႈ ပဵၼ်တႆးၼႆႉ လူဝ်ႇမီးၼမ်ႉၸႂ်ၸွႆႈလိူဝ်ၵၼ်ၵႃႈ။ ဢီးဢၼ်ပဵၼ်တႆးၼႆႉ လူဝ်ႇလႆႈႁဵတ်းၸိူင်ႉၼႆႁႃႉ ႁႃႉ။ တႆးႁဝ်းၶႃႈၼႆႉ ႁဝ်းၶႃႈဢမ်ႇလူဝ်ႇႁၼ် ငိုၼ်းပဵၼ်ယႂ်ႇၶႃႈၼႃႇ။ ႁဝ်းၶႃႈဢမ်ႇလူဝ်ႇႁၼ်ငိုၼ်းပဵၼ်ယႂ်ႇၶႃႈ။ ဢဝ်တူၺ်း ႁဝ်းၶႃႈလူဝ်ႇႁၼ်ၼမ်ႉၸႂ်ၵၼ်၊ ႁဝ်းၶႃႈလူဝ်ႇလႆႈၸွႆႈၵူၼ်းမိူင်း၊ ႁဝ်းလူဝ်ႇလႆႈၸွႆႈၵၼ် ပႅင်ႇပၼ်ၵၼ် ႁၵ်ႉၵၼ် ပီႈၼွင်ႉၵၼ် ၸွႆႈလိူဝ်ၵၼ် ပႅင်ႇပၼ်ၵၼ်ၵိၼ် ပႅင်ႇၵၼ်ယူႇ ၸွႆႈၵၼ်ၵႂႃႇ။ ဢၼႃႇၶူတ်ႉ ၵူၼ်းႁဵတ်းဝတ်းႁဵတ်းဝႆႉ ၵူၼ်းဢၼႃႇၶူတ်ႉ တီႈယူႇၸွမ်းႁဝ်း ပိုင်ႈဢိင်ႁဝ်းၼၼ်ႉ မၼ်းၵေႃႈမီးတၢင်းသိူဝ်းၸႂ်။ ပေႃးပဵၼ်ၵူၼ်းၼႆႉ ပိူၼ်ႈမႃးၸႂ်ယႂ်ႇႁဝ်းၼႆ ႁဝ်းလူဝ်ႇလႆႈယိၼ်းၸူမ်းၶႃႈ။ ပရၵၢတ်ႇႁႂ်ႈပိူၼ်ႈႁူႉဝႃႈ ႁဝ်းၸွႆႈတႄႉႁဵတ်းတႄႉၶႃႈ လူင်းမိုဝ်းတႄႉ ဢၼ်ၼႆႉ ၸွႆႈပီႈၼွင်ႉႁဝ်းတႄႉတႄႉ ဢၼ်ၼႆႉ ႁဵတ်းလၵ်ႉႁဵတ်းလၵ်ႉဢဝ်လၵ်ႉသိမ်းလၵ်ႉသိူင်ႇ ၸိူင်ႉၼႆ မၼ်းလီၶႃႈၼႃႇ။ ယႃႇ ၵဝ်ၶႃႈယွၼ်းၽၢၵ်ႇထိုင်ၼႃႇ ဢၢႆႈၵူၼ်းၸိူဝ်းၼၼ်ႉၼႆႉ ၼႃႇ။ မီးၼမ်ႉတွၼ်းသင်။ သူၸဝ်ႈၼႆႉ ဝူၼ်ႉပွတ်းႁၼ်တႄႉငိုၼ်းၵၼ်ၼႃႇ၊ ပေႃးပိူၼ်ႈပၼ်ငိုၼ်းၵႂႃႇ ဝတ်ႉၵေႃႈပိူၼ်ႈပၼ်ၵႂႃႇ ပိူၼ်ႈဢႃႈ ပၼ် တေႃႇပၼ်ပိူၼ်ႈ၊ ငိုၼ်းၵေႃႈပိူၼ်ႈပၼ်ၵႂႃႇ ဝတ်ႉၵေႃႈဢမ်ႇႁဵတ်းပၼ်ပိူၼ်ႈ၊ ငိုၼ်းပိူၼ်ႈၵေႃႈဢဝ်ၵႂႃႇ ဢမ်ႇသူၼ်ၸႂ်ပိူၼ်ႈ။ မၢႆထိုင်ၸိူင်ႉႁိုဝ် ၶႃႈဝႃႈထိုင် ၽၢၵ်ႇထိုင်ၼႃႇ မၢႆထိုင်ၵႃႈၶၼ်ပိူၼ်ႈ ပဵၼ်ၸိူင်ႉႁိုဝ် ႁႃႉ။ มาอยู่ประเทศไทย มึงเก่งมากเลยเหรอ มึงทำพาสปอร์ต มารับจ้างเงี้ย ถามหน่อยดิ มึงเก่งมากไหม ฝากถึงเจ้าหน้าที่หน่อยดิ ติดตามหน่อย คนที่รับจ้างเลย เอาพาสปอร์ตน้องๆเขา พี่ๆเขาไป เอาไปแล้ว เงินก็เอาไปแล้ว อย่าไปต่อให้ อย่างนั้นอย่างนี้ เงินก็ไม่ได้ พาสปอร์ตก็ไม่ได้ ไม่ได้เลย ไม่ได้อะไรสักอย่าง ทำงานก็ไม่ได้ทำ ก็รอพาสปอร์ตทั้งนั้นทั้งปีทั้งเดือนอยู่นั่นแหละ ไอ้ควายกวนตีนน่ะเนี่ย ไอ้หากินแดกชัดชัยมาเนี่ย ไอ้กระจอกทั้งนั้นนะเนี่ย อันเนี้ย คนรับจ้างทำบัตรไง มันเก่งขนาดไหน มันไม่มีน้ำใจสักหน่อยเหรอ ทำไมมึงต้องทำอย่างนี้กับคน ไม่มีน้ำใจไง ฝากถึงเจ้าหน้าที่ทุกหน่วยนะ เนี่ยนะ ผมจะโชว์ให้ดูภาพไอ้ตัวนี้นะ ไอ้ที่รับจ้างทำพาสปอร์ต ไอ้เนี่ยนะ แต่ไอ้หน้าเนี่ย หน้าเพจของมันคงไม่ค่อยชัดนะ ขอให้เจ้าหน้าที่แอป แล้วก็ดำเนินการหน่อยนะ นี่มันก็ถ่ายเขาไม่ชัดนะฮะ นี่นะ แล้วก็ดูหน้าตาของผู้หญิงคนนี้นะ นะ ดูด้วยนะ อันนี้ไอ้เบอร์โทรของมันก็มีนะ เบอร์โทรของมันก็มีนะครับ นี่ เห็นไหม ถ้าไม่เห็นเดี๋ยวผมบอกนะ 081 644 8226 นะ เห็นไหม อีกเบอร์หนึ่ง 089 227 2280 นะฮะ เจ้าหน้าที่โทรไปดู ลองเช็คหน่อยนะ เนี่ย ผู้หญิงคนนี้นะ เห็นไหม เห็นไหมครับ นะ เนี่ย รับทำพาสปอร์ตแล้วนะ ไม่ได้แดกเลยเนี่ย ไอ้เหี้ยนะ มันโกงกินคุณป้าคุณลุงเขาไง ผมก็เลยว่า เออ ไม่รู้คุณป้า ขอความช่วยเหลือจากที่ผมนะ ผมก็เลยบอกว่า พาไปแจ้งความเลย ไปแจ้งความจากที่โรงพัก อยู่แถวไหนก็ไปแจ้งความที่โรงพักไง อันเนี้ยผมก็บอกให้เขานะ รายงาน บอกให้เขาด้วยว่าให้เขาไปแจ้งความที่อยู่ที่ไหน ตำบลอะไร อำเภออะไร จังหวัดอะไร โรงพักที่ไหน แล้วก็ให้บอกให้เขาไปแจ้งความนะ แล้วก็ บอกให้เจ้าหน้าที่ดำเนินการหน่อยนะฮะ นะ มันอยู่ในกรุงเทพนี่แหละ มันอยู่ในนี่ มันส่งเสียงมาผม ไอ้มันอยู่ในเครื่องที่ผมไลฟ์สดตอนนี้แหละ มันมีอยู่นะฮะ มันอยู่ซอยไหน ซอยไหน เดี๋ยวผมจะเอาลงให้ดูนะ นะ ไอ้คนแบบนี้มันไม่ดีนะฮะ ขอให้เจ้าหน้าที่ตำรวจ ตม ทหาร เข้มข้นหน่อย ไอ้คนที่รับทำบัตรพาสปอร์ตให้คนต่างชาติอย่างเงี้ย เอาเงินเขาไปแล้ว กินเงินแล้ว พาสปอร์ตไม่ได้ แล้วก็บัตรก็ไม่ได้ ไม่ใช่อะไรนะ ทำบัตรใหม่ไม่ใช่นะ เป็นบัตรเก่า ไม่มีบัตรอยู่แล้ว แล้วก็ไปต่ออายุ ไม่ได้มาเลย เอาไปกิน เอาไปกิน เอาไปหายเลย ไม่ติดต่อมาอะไรสักอย่าง อันนี้บอกให้เจ้าหน้าที่นะ เข้มข้นหน่อย ในกรุงเทพนะครับ กรุงเทพ เฉพาะกรุงเทพนะ รอบๆ ทำบัตรพาสปอร์ตข้ามชาติ ไอ้แบบที่ไม่ถูกต้องตามกฎหมายไง ลักลอบกินข้างนอกไง หากินแดกข้างนอก หาแดก หากินข้างนอกไง เออ มันบริสุทธิ์ ไม่จริงใจ ตม ไม่ได้กิน เจ้าหน้าที่ก็ไม่รู้ ไม่เห็นด้วย งี้ เขาหาแดกเองนั่นแหละ เพราะว่าคนลุงคุณป้าเขาโทรมาหาผมเนี่ย ผมก็สงสารมากนะฮะ อยากให้เจ้าหน้าที่เข้มข้นหน่อย จากกรุงเทพนะฮะ จากตอนนี้วันนี้ไปนะครับ คนที่ทำบัตรพาสปอร์ตนะ รับจ้างทำบัตรพาสปอร์ต ให้เจ้าหน้าที่เข้มข้นหน่อยนะ จับทุกคน ถ้าจับได้แล้วก็เรียกมา วันนี้ผมจับได้หมดแล้ว คนที่รับจ้างทำบัตรพาสปอร์ต แรงงานต่างด้าวต่างชาติอย่างเงี้ย ขอให้เจ้าหน้าที่ประกาศ จับตัวขังตัวเขาไว้ก่อน แล้วก็เรียกร้อง ใครไม่ได้บัตร ใครเสียเงินเท่าไหร่ แค่ไหน ၶၢင်ႈၼၼ်ႉၼႃႇ ၸဝ်ႈၼႃႈတီႈ တွင်ႈလဵၵ်ႉ ၼႃႇ လဵၵ်ႉလွင်ႈ ၶေႃႁႂ်ႈၸွႆႈ ႁႂ်ႈၵူၼ်းတီႈမီးပတ်ႉမီးဝႂ် ၵူၼ်းတီႈမႆႈလႆႈပတ်ႉမႆႈလႆႈဝႂ် ၵူၼ်းတီႈသဵင်ႈငိုၼ်းပႆ ႁႂ်ႈၶဝ်ႈၸႂ် ႁႂ်ႈၸဝ်ႈၼႃႈတီႈ ประกาศ นะฮะ ในกรุงเทพนี่มากมายนะครับ ที่หลอกลวงกันกินแบบข้างนอกเนาะ ขอให้เจ้าหน้าที่ดำเนินการหน่อยนะครับ ผมอดทนไม่ได้อะ ผมดูคุณป้าคุณลุงคนนี้ โหดโถ้ย นะ พูดอย่างนั้นอย่างนี้ว่ะ โอ้ คนหากินมันแดกห่าอะไร เงินเอาไปแล้ว นะ ฝากถึงนะ ตม.ทหารเข้มข้นหน่อยนะครับ กรุงเทพ จับคนที่ทำบัตร รับจ้างทำบัตรนะครับ ทุกคนนะครับ ลงมือเลยครับ โอ้โห มากมายหากินบนหลังคนเลย ไม่ใช่นะครับ หลายคนนะครับ โอ้ เป็นร้อยมั้งนะเนี่ย เป็นร้อยเป็นล้านมั้งนะเนี่ย โอ้โห แดกเอา แดกเอาอะ พาสปอร์ตเอาไปแล้ว เงินก็เอาไปแล้ว ปิดทิ้ง ล็อกทิ้ง บล็อกทิ้ง เบอร์โทรกัน โทรติดต่อก็ไม่ได้ โอ้โห เอาไปเป็นเดือน 2 เดือน 3 เดือน เป็นปีก็มี ติดต่อก็ไม่ได้ โทรไปก็ปิดทิ้ง ปิดทิ้ง อย่างนี้ไม่ใช่นะครับ ฝากถึงเจ้าหน้าที่ ตม.ทหารกรุงเทพนะครับ เข้มข้นนะครับ นะ ယၢမ်ႈယၢမ်ႈ ၵူၼ်းႁဝ်းၼႆႉ ဢီႈၼႆႉ ၼႃႇ ယူႇလီဢမ်ႇဝႃႈလီဢႄႇ ပဵၼ်ၸိူင်ႉၼႆ ပေႃးလႆႈပွၵ်ႈပိူၵ်ႇ ပေႃးလႆႈပွၵ်ႈပိူၵ်ႇၼႆ လူဝ်ႇလႆႈပွၵ်ႈမူတ်းဢႃႈ။ ၵူၼ်းတီႈႁႃၵိၼ်ၼိူဝ်လင်ၵူၼ်းႁဝ်းၼႃႇ ၼႃႇ ၶျႄးၶႃႈ ၶျႄး ၶျႄး ၶျႄးၵေႃႈ ၶျႄး ၶျႄးၶႃႈ ၼႃႇ ၶႃႈလႃႈ သိုဝ်ႈသိုဝ်ႈႁႄႉ ၵူၼ်းႁႃၵိၼ်ၼိူဝ်လင်ၵူၼ်းၼႃႇ မၼ်းၵျႃႉမေႃႁိုဝ်ဢႃႈ ပူၼ်ႉလႆႈမိူင်းပိူၼ်ႈၶႃႈ ဢမ်ႇၸွမ်းပၵ်းပိူင်မၼ်းၼႃႇ ပိူၼ်ႈပူၼ်ႉလႆႈၼိူဝ်လင် ၵၢၼ်ပၵ်းပိူင်မၢႆဝၢၼ်ႈမိူင်းပိူၼ်ႈၼႆႉ ပူၼ်ႉလႆႈၶႃႈ ၼႃႇ။ ႁႃလႅၵ်ႇၼိူဝ်လင်ၵူၼ်းၼႆႉ ႁႃပႅတ်ႉလႅၼ်ၵိၼ်ပိူၼ်ႈၼႆႉ ႁႃၵိၼ်ငိုၼ်းပိူၼ်ႈ ႁႃႁဵတ်းၽၢတ်ႉသပွတ်ႉ လွင်ႈၼၼ်ႉလွင်ႈၼႆႉၼႆႉ မၼ်းပူၼ်ႉလႆႈမိူင်းပိူၼ်ႈၶႃႈ ၵၢင်ၶႄႇၶႃႈလႄႈ ပီႈၼွင်ႉၶဝ်မီးသိတ်ႉမီးပုၼ်ႈၽွၼ်း ၵႂႃႇၸႅင်ႈၵႂၢမ်းလႆႈဢႃႈ။ ၵူႈၵေႃႉၸႅင်ႈၵႂၢမ်း ပိူၼ်ႈၺွပ်းလႆႈ ပေႃးႁၼ်တီႈယူႇမၼ်းၼႃႇ လၢတ်ႈမၼ်းႁဝ်းၼႆႉ ပဵၼ်ပီပဵၼ်လိူၼ် ဢမ်ႇလႆႈပွၵ်ႈလႆႈၵေႃႈ ၸႅင်ႈၵႂၢမ်းလႄႈ ၼႆႉလၵ်းထၢၼ် ဝႆႉၸၢႆႇငိုၼ်းၵေႃႈမီး ပိူဝ်းထူဝ်းမၼ်းၵေႃႈမီး ႁဝ်းၵႂႃႇႁဵတ်းဝတ်း ဝၼ်းလႂ်ဝၼ်းထီႉသင်ၵေႃႈမီးမူတ်း ပီႈၼွင်ႉၶႃႈ ၸႅင်ႈၵႂၢမ်းလႆႈၵူၺ်း ၽၢၵ်ႇထိုင်ၼႃႇ ယႃႇပေငိူဝ်ႈၶႃႈ တႆးႁဝ်းယႃႇပေငိူဝ်ႈ တႆးႁဝ်းၶႃႈၼႆႉ လူဝ်ႇလႅတ်း ၵူႈၸၢဝ်းၶိူဝ်းလူဝ်ႇလႅတ်းဢႃႈ မႃးတႆး မႃးပလွင် မႃးၶၢင် ယၢင်းတႆး လူဝ်ႇလႆႈလႅတ်း ၽၢၵ်ႇထိုင်ၵူႈၸၢဝ်းၶိူဝ်းၶႃႈ လူဝ်ႇလႆႈလႅတ်း ၼႃႇ ယႃႇပေတူၵ်းပဵၼ်ၶိူင်ႈမိုဝ်းပိူၼ်ႈၶႃႈ ယႃႇပေတူၵ်းပဵၼ်ၶိူင်ႈမိုဝ်းပိူၼ်ႈ ႁႃၵိၼ်ၼိူဝ်လင်ႁဝ်းၼႆႉ ၽၢၵ်ႇထိုင်ၵူႈၸၢဝ်းၶိူဝ်းၵူႈၵေႃႉၶႃႈ ၼႃႇ ၵႂႃႇၸႅင်ႈၵႂၢမ်း မီးပုၼ်ႈၽွၼ်း မီးသိတ်ႉၸႅင်ႈၵႂၢမ်းၵႂႃႇ ဝၼ်းမိူဝ်ႈၼႆႉ ၶႃႈလၢတ်ႈၵႂႃႇၼႂ်းၼႆႉ ပီႈၼွင်ႉၶဝ်တေႁၼ်ၼႃႇ ၼႂ်းၵုင်းထဵပ်ႈ ဝၼ်းမိူဝ်ႈၼႆႉ တေဢဝ်ၼႆၵႂႃႇၼႃႇ ၼႃႇ ယၢမ်ႈ ပႆတူၺ်း တိုၼ်းတေႁၼ်ၶႃႈ ပၼ်ယဝ်ႉလၢႆၼႆႉ တႆးႁဝ်းၼႆႉ ႁဵတ်းတီႈၵၼ်ၸိူင်ႉၼႆ ဢမ်ႇဝႃႈတႆး ဢမ်ႇဝႃႈသင်ၵေႃႈယဝ်ႉ လႃႈလီႈႁဵတ်းတီႈၵၼ်ၼႆႉ မၼ်းလီႁဵတ်း ပဵၼ်ၶိူဝ်းလဵဝ်ၵၼ် လူဝ်ႇလႆႈၸွႆႈၵၼ်ၶႃႈ။ မီးငိုၼ်းပဵၼ်ပၢၵ်ႇ မိုၼ်ႇ လွႆႉလၢၼ်ႉ ၽၼ်းလၢၼ်ႉၵေႃႈ မႃးၵိၼ်ၵႂႃႇ မၼ်းထိုင်ၸူဝ်ႈမႃး ပေႃးမႃးလႆႈတၢႆမႃး ပေႃးမႃးၶၢတ်ႇၸႂ်မႃး မၼ်းသိုဝ်ႉသၢၵ်ႈမႃးလႄႈ ပေႃးထိုင်ၶၢဝ်းယၢမ်းမႃး မၼ်းထိုင်တၢႆယဝ်ႉ။ ၸင်ႇဝႃႈ လူဝ်ႇမီးၼမ်ႉၸႂ်ၵႂႃႇ ၽၢၵ်ႇထိုင်မႂ်းဝႆႉၼႃႇ ဢၢႆႈၵူၼ်းႁႃၵိၼ်ၼိူဝ်လင်ၵူၼ်းၼၼ်ႉၼႃႇ ၼႃႇ ၽၢၵ်ႇထိုင်ထႅင်ႈ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်းၼႆႉ ဝၼ်းမိူဝ်ႈၼႆႉ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ၶႃႈယွၼ်းၽၢၵ်ႇထိုင်ဝႃႈ ႁႂ်ႈပီႈၼွင်ႉၶဝ်ၶဝ်ႈၸႂ် ၼိုင်ႈ ႁဝ်းၶႃႈပီႈၼွင်ႉတႆးၼင်ႇၵၼ် တေပဵၼ်ၶူဝ်းၶဵဝ်ႁႃႉ တေပဵၼ်ၶူဝ်းလၢႆးႁႃႉၼႆ မၼ်းယူႇတီႈႁဝ်းၶႃႈသင်ၶရႁၢၼ်း ၶဝ်ႈၸႂ် ၼႃႇၸႃႉ ၶဝ်ႈၸႂ် လုၵ်ႈၶူဝ်းၶဵဝ် လုၵ်ႈၶူဝ်းလၢႆး ပေႃႈမႄႈၵူၼ်းမိူင်း လုၵ်ႈႁဝ်းၼႆႉ ႁဝ်းပဵၼ်ၵူၼ်းမိူင်းၼႆႉ လုၵ်ႈႁဝ်းၼႆႉ ႁဵတ်းၶူဝ်းၶဵဝ်ၵေႃႈႁဵတ်း ၶူဝ်းလၢႆးၵေႃႈႁဵတ်းဢႃႉ မီးသွင်ၵေႃႉႁိုဝ် ၼင်ႇႁဝ်းၶႃႈတေလႆႈပဵၼ်ၼိုင်ႈၼိုင်ႈၸႂ်လဵဝ်ၼႆႉ ႁဝ်းၶႃႈတေႁဵတ်းႁိုဝ် ႁဝ်းတေယႃႉတီႈႁဝ်းမၼ်းလႆႈ ႁဝ်းလူဝ်ႇလႆႈပူၵ်းပွင်ၽဝ ၸၢတ်ႈပၢၼ် ႁဝ်းတေလႆႈသင်ႇသွၼ် ၵၢၼ်လွင်ႈပဵၼ်တႄႉမီးတႄႉ ၵၢၼ်ယူႇၵၢၼ်ၵိၼ် ၵၢၼ်ႁဵတ်းၵၢၼ်သၢင်ႈ တွၼ်ႈတႃႇပေႃႈမႄႈၵူၼ်းမိူင်း တွၼ်ႈတႃႇသင်ၶရႁၢၼ်း ၼႃႇ ဝၼ်းမိူဝ်ႈၼႆႉ ၽၢၵ်ႇထိုင်တၢင်းဢၢႆႈၵူၼ်းတီႈဢမ်ႇလႆႈလွင်ႈလႆႈတႃ သူၵႂႃႇထွမ်ႇတႆးမိူင်းလႆႈၶွၼ်ႈ တီႈဢမ်ႇလႆႈၵူၼ်ႈလႆႈႁူဝ်ၸိူဝ်းၼႆႉ ၶူဝ်းၶဵဝ်ၵေႃႈပဵၼ်တႆးဢိူဝ်ႈ ၶူဝ်းလၢႆးၵေႃႈပဵၼ်တႆးဢိူဝ်ႈ ႁဵတ်းသင်မၼ်းလႃႇၶူဝ်းၶဵဝ် ႁဵတ်းသင်ၼႆမၼ်းလႃႇၶူဝ်းလၢႆး ဢၼ်ပေႃႈမႄႈၵူၼ်းမိူင်းၼႆႉ သင်ၶရႁၢၼ်းၼႆႉ တုမ်ႉတိူဝ်ႉသင်ဝၼ်းမိူဝ်ႈၼႆႉ တီႈၽၢၼ်ႇမႃး တီႈပူၼ်ႉမႃးၸိူဝ်းၼႆႉ ႁဝ်းပဵၼ်တႆးၼင်ႇၵၼ် ႁဵတ်းသင် ဢၢႆႈၵေႃႉၼႆႉ ယူႇၼႂ်းၵၢင်ႁဝ်းၼႆႉ သႄႉၶူဝ်းၶဵဝ် သႄႉၶူဝ်းလၢႆး။ တီႈတႄႉမၼ်း ႁဝ်းၶႃႈပဵၼ်ၵူၼ်းမိူင်းၼႆႉ လုၵ်ႈႁဝ်းၼႆႉ ၵူၼ်းမိူင်း ဝူၼ်ႉတူၺ်းၶႃႈလႄႈ။ ၶူဝ်းၶဵဝ်ၵေႃႈ ပဵၼ်လုၵ်ႈပေႃႈမႄႈၵူၼ်းမိူင်း၊ ၶူဝ်းလၢႆးၵေႃႈ ပဵၼ်လုၵ်ႈပေႃႈမႄႈၵူၼ်းမိူင်း။ လုၵ်ႈႁဝ်း ၵေႃႉၼိုင်ႈဝႃႈယၢပ်ႇ ၵေႃႉၼိုင်ႈဝႃႈလီ ၵေႃႉၼိုင်ႈလႅတ်းသႅဝ်း ၵေႃႉၼိုင်ႈဢၼ်လီလႅတ်းသႅဝ်း ႁဝ်းတေႁဵတ်းသင် ႁဝ်းတေဝၢင်းၽႅၼ်သင် ႁဝ်းတေၸွႆႈၵၼ်ၸိူင်ႉႁိုဝ်။ မိူၼ်ၸိူင်ႉၶူဝ်းလၢႆးၼႆႉ မၼ်းလႅတ်းဢိူဝ်ႈ ၵတ်ႉၶႅၼ်ႇယူႇ ထွႆပၼ် ထွႆပၼ် ထွႆလႄႈလႄႈ ဢၼ်ၶႃႈလႄႈၼႃႇ တီႈတီႈၼၼ်ႈၼႆႉ ထွႆပၼ်ၶဝ် ၼႆႉ ပၢႆးဝူၼ်ႉ ၶိုဝ်းဝႃႈမၼ်းလႅတ်းသႅဝ်းယူႇ။ မိူၼ်ၸိူင်ႉၽၢႆႇလုၵ်ႈႁဝ်းထႅင်ႈၵေႃႉ ၼႃႇ ၽၢႆႇသၢႆႉၽၢႆႇၶႂႃၼၼ်ႉ ၽၢႆႇၶႂႃၼႆႉ ထွႆယဝ်ႉ ၶိုၼ်းၽၢႆႇသၢႆႉႁဝ်းၼၼ်ႉၼႃႇ ၽၢႆႇသၢႆႉႁဝ်းၼႆႉ တိုၵ်ႉႁႃၵဝ်ႉ တီႈလႂ် ထွမ်ႇၵႂၢမ်းတႂ်ႈၵႂၢမ်းၼိူဝ် ထွမ်ႇၵႂၢမ်းပေႃႈၵႂၢမ်းမႄႈ ၵႂၢမ်းပေႃႈမႄႈၵူၼ်းမိူင်းၼႆႉ ဢၼ်ၼၼ်ႉ မၼ်းတိုၵ်ႉမီးလွင်ႈတုမ်ႉတိူဝ်ႉ ၼိူဝ်ပေႃႈမႄႈၵူၼ်းမိူင်း ၼႃႇ။ ၵူၺ်းၵႃႈ ယူႇတီႈႁဝ်းၶႃႈ ဢွၼ်ၵၼ်ဝူၼ်ႉ ၸဵၼ်ႇၸႃးၼၼ်ႉၼႃႇၼႄႇ ႁဝ်းဢမ်ႇထုၵ်ႇလီသႄႉၼႄးၵၼ်ယဝ်ႉ၊ ထုၵ်ႇလီပဵင်းပေႃးယဝ်ႉ၊ ၵိုတ်းလိုဝ်ႈလႅၼ်ႈလွင်ႈၵၢၼ်သႄႉၼႄးၵၼ်ယဝ်ႉ။ ၽၢႆႇၶူဝ်းၶဵဝ်ၵေႃႈ လွင်ႈၼႂ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ လူဝ်ႇလႆႈၵိုတ်းလိုဝ်ႈယဝ်ႉ။ လွင်ႈဝၢင်းၽႅၼ် တွၼ်ႈတႃႇတေတိုၵ်းၶူဝ်းလၢႆး တွၼ်ႈတႃႇတေတိုၵ်းၵူၼ်းမိူင်း တွၼ်ႈတႃႇတေမတ်ႉၵူၼ်းမိူင်း မတ်ႉၵႂႃႇၵေႃႈ ႁႅမ်တၢႆၵေႃႈ တၢႆလၢႆလၢႆဢိူဝ်ႈ၊ တၢႆၵႂႃႇၵေႃႈ ဢမ်ႇလႆႈၶိုၼ်ႈမႃးသင်၊ တၢႆလူင်းလိၼ်ၵေႃႈ ဢမ်ႇလုၵ်ႉၶိုၼ်ႈမႃးၼင်ႈႁႂ်ႈဢုပ်ႇႁဝ်းၶိုၼ်းပဵၼ်မႃးလႆႈယဝ်ႉ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၶႃႈလူဝ်ႇႁၼ်ထိုင်ၵၢင်ၸႂ်ၶဝ်၊ ႁဝ်းဢမ်ႇလူဝ်ႇႁဵတ်း ႁဝ်းဢမ်ႇလူဝ်ႇမိူဝ်းယဝ်ႉ။ ႁဝ်းပဵၼ်ၵူၼ်းၼႆႉ ပဵၼ်ၵူၼ်းတႄႉဢိူဝ်ႈ ႁဵတ်းတႄႉဢိူဝ်ႈ ႁၵ်ႉၵူၼ်းမိူင်းတႄႉဢိူဝ်ႈ၊ ႁဝ်းဢမ်ႇႁႅမ်တၢႆၵူၼ်းမိူင်းဢိူဝ်ႈ၊ ႁဝ်းဢမ်ႇမတ်ႉၵူၼ်းမိူင်းဢိူဝ်ႈ၊ ႁဝ်းဢမ်ႇပေႉၵိၼ်ၵူၼ်းမိူင်းဢိူဝ်ႈၼႆ ဢၼ်ၼႆႉဢႃႈ ဢၼ်ၵူၼ်းမိူင်းၶႂ်ႈလႆႈၼႆႉ ႁၵ်ႉၵူၼ်းမိူင်းဢိူဝ်ႈ၊ ၽႂ်ႁဵတ်းလီသူ ၽႂ်ပေႉၵိၼ်သူ ၽႂ်မတ်ႉသူ ၽႂ်ပေႉၵိၼ်သူ သူမီးလွင်ႈတုမ်ႉတိူဝ်ႉၸိူင်ႉႁိုဝ် ၼႆႉ သိုၵ်းဢဝ်လူင်ၵူၼ်းမိူင်းၼႆႉ ၶႄႉၵၢင်ႈၵူၼ်းမိူင်းၼႆႉ သိုၵ်းၸုမ်းၼႆႉ ပေႉၵိၼ်မိူင်းဢႃႈ၊ သိုၵ်းၸုမ်းၼႆႉ ဢထမ်ႇမတိတ်းတိၼ်ၵူၼ်းမိူင်း၊ သိုၵ်းၸုမ်းၼႆႉ မႃးဢထမ်ႇမ ယွၼ်းငိုၼ်းဢိူဝ်ႈ ယွၼ်းၶဝ်ႈ ယွၼ်းၵႆႇ ယွၼ်းပဵတ်းဢိူဝ်ႈ ယွၼ်းၵႃႈလူတ်ႉၵႃႈၵႃး ယွၼ်းၵႃႈပွင်ၵႃႈပဵၼ်ဢိူဝ်ႈ ယွၼ်းၸႂ်မဵဝ်းၸႂ်လၢႆးမၼ်း။ ဢၼ်ၼႆႉ ဢၼ်ၵူၼ်းမိူင်းမုင်ႈမွင်း ၶႄႉၵၢင်ႈၵူၼ်းမိူင်း ၸွႆႈလိူဝ်ၵူၼ်းမိူင်း မႂ်းယႃႇပေမႃးယွၼ်း မၼ်းပဵၼ်ၼႃႈတီႈၵုမ်းၵမ်ၶွင်ၶႃႈၵူၺ်းၼႆႉ။ ၵဝ်ၶႃႈဢမ်ႇပၼ်ၽႂ်မႃးပေႉၵိၼ်၊ ၵဝ်ၶႃႈဢမ်ႇပၼ်ၵူၼ်းမိူင်းၵဝ်တၢႆ၊ ၵဝ်ၶႃႈႁဵတ်းသိုၵ်းၼႆႉ တွၼ်ႈတႃႇတေႁႄႉၵၢင်ႈၵူၼ်းမိူင်း၊ ၵဝ်ၶႃႈလႆႈပဵၼ်ၵူၼ်း တွၼ်ႈတႃႇတေပူၵ်းပွင်ၽဝၵူၼ်းမိူင်း၊ ၵဝ်ၶႃႈပဵၼ်ၵူၼ်းမႃး တွၼ်ႈတႃႇတေယႂ်ႇမႃး ယွၼ်ႉပိူဝ်ႈဝႃႈ ယႂ်ႇယွၼ်ႉၵွပ်ႈပိူဝ်ႈပေႃႈမႄႈၵူၼ်းမိူင်း ၸင်ႇယႂ်ႇယွၼ်ႉၶဝ်ၼႃႇ ၼမ်ႉၼူမ်းပေႃႈမႄႈၵူၼ်းမိူင်း ၸင်ႇဝႃႈမႃးႁဵတ်းသိုၵ်း တူၵ်းၼႃႈတီႈၶိုၼ်ႈမႃးႁဵတ်းသိုၵ်း တွၼ်ႈတႃႇတေပူၵ်းပွင် ပေႃႈၵဝ်ၶိုၼ်း မႄႈၵဝ်ၶိုၼ်း ပီႈၼွင်ႉၵဝ်ၶိုၼ်း ႁႂ်ႈဝူၼ်ႉတူၺ်းၶဝ်ၼႃႇ။ သိုၵ်းၸုမ်းလႂ်ပေႉၵိၼ် ဢၼ်ၵဝ်ၶႃႈဢမ်ႇမၢၵ်ႈမီး ဢၼ်ၵဝ်ၶႃႈလႆႈတုၵ်ႉ ဢၼ်ၵဝ်ၶႃႈလႆႈယၢပ်ႇ ၵဝ်ၶႃႈဢမ်ႇၶိုပ်ႈၼႃႈလႆႈ ယွၼ်ႉပိူဝ်ႈသင်။ ပေႃးပေႃႈၵဝ်မႄႈၵဝ် ဢမ်ႇလႆႈၵိၼ်ၼိုင်ႈၼိုင်ႈၼိုင်ႈ ပေႃးၵဝ်ၶႃႈလႆႈၵိၼ်ၶဝ်ႈ မႄႈႁဝ်းဢူႈႁဝ်း ၸင်ႇလႆႈၵိၼ်ၶဝ်ႈ။ ပေႃးမႄႈႁဝ်းဢမ်ႇလႆႈၵိၼ်ၶဝ်ႈ ပေႃႈမႄႈၵူၼ်းမိူင်းဢမ်ႇလႆႈၵိၼ်ၶဝ်ႈၵေႃႈ သိုၵ်းႁဝ်းၵေႃႈဢမ်ႇလႆႈၵိၼ်ၶဝ်ႈ။ ပေႃးဝႃႈ ပေႃႈမႄႈၵူၼ်းမိူင်း မီးငိုၼ်းၸူၵ်းငိုၼ်းၸၢႆႇ မီးလွင်ႈၵႃႉၶၢႆ တႅင်မူဝ်း တႅင်တဝ်ႈ မၢၵ်ႇၵဵင် မၢၵ်ႇၸွၵ်း မၢၵ်ႇသူမ်ႈ ၼမ်ႉၶဵဝ် ၼမ်ႉဝၢၼ် ပေႃးဝႃႈလႆႈၶၢႆ လႆႈၵႃႉ လႆႈဢွင်ႇ လႆႈမၢၼ် လုၵ်ႈႁၢၼ် ၵေႃႉသိုၵ်းၵေႃႉႁၢၼ်ႁဝ်းၵေႃႈ လႆႈၵိၼ်ၸွမ်း လႆႈၵိၼ်ၼမ်ႉယၢတ်ႇၼမ်ႉတွၼ်း ၵူၼ်းမိူင်းၵေႃႈပၼ်ႁႅင်း ၵိၼ် သူင်ႇၵႂႃႇပၼ်ထႅင်ႈ။ ပေႃးဝႃႈၵူၼ်းမိူင်းဢမ်ႇလႆႈႁဵတ်း ဢမ်ႇလႆႈၵိၼ် ဢမ်ႇလႆႈသၢင်ႈ ဢမ်ႇလႆႈႁဵတ်းၼႃး ႁဵတ်းၼႃးၵေႃႈဢမ်ႇလႆႈၵိၼ် ငိုၼ်းၵေႃႈဢမ်ႇမီး ၵူၼ်းမိူင်းၵေႃႈယူႇယၢပ်ႇ ပေႃႈမႄႈၵူၼ်းမိူင်းၵေႃႈၼွၼ်းဢမ်ႇဢိမ်ႇ လႆႈၵူဝ် လႆႈမႆႈၸႂ် ၼွၼ်းလပ်း လႆႈပၢႆႈၽေး ဝူၼ်ႉတူၺ်း ႁႂ်ႈတိုၵ်ႉႁႂ်ႈလွင်ႈၼႃးၵေႃႈ ပွႆႇပႅတ်ႈတိၵ်းတိၵ်း သိုၵ်းႁဝ်းတေဢဝ်ၵႃႈလႂ်မႃးၵိၼ် ႁႃႉ လုၵ်ႈလၢၼ် ဢၼ်တီႈၵႂႃႇႁဵတ်းသိုၵ်းၼႆႉ ပဵၼ်လုၵ်ႈတီႈၵူၼ်းမိူင်းၵႂႃႇႁဵတ်းသိုၵ်းၵူၺ်း ဢမ်ႇၸႂ်ႈၼႃႇ၊ လုၵ်ႈတီႈၵူၼ်းမိူင်းၵႂႃႇႁဵတ်းသိုၵ်းၵူၺ်းၵႃႈလူး။ ၵွပ်ႈပိူဝ်ႈၼၼ် ပေႃးဝႃႈၵူၼ်းမိူင်းဢမ်ႇႁဵတ်းႁႆႈႁဵတ်းၼႃးၵေႃႈ မႆႈသိုၵ်းႁဝ်းၵေႃႈဢိုပ်းၶဝ်ႈဢႃႈ။ ဢၼ်ၼႆႉ ထုၵ်ႇလီဝူၼ်ႉ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၵၢၼ်တီႈမၼ်းတုမ်ႉတိူဝ်ႉ တႄႇၼႆႉၵႂႃႇ ယႃႇႁႂ်ႈလႆႈမီး ၼႃႇ ၽၢႆႇပီႈၼွင်ႉတပ်ႉသိုၵ်း SSPP ယႃႇလႆႈပဵၼ် ယႃႇလႆႈမီး လွင်ႈၵၢၼ်တုမ်ႉတိူဝ်ႉၵူၼ်းမိူင်း လွင်ႈတီႈၶုတ်းၽွႆႈ ၶုတ်းႁိၼ် ၶုတ်းထၢၼ်ႇ တီႈၼၼ်ႈတီႈၼႆႈ ၵေႃႈလူဝ်ႇပိတ်းဝႆႉ ယႃႇႁႂ်ႈလႆႈမၼ်းပဵၼ် ယႃႇႁႂ်ႈမၼ်းၶုတ်း ပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းၼႆႉ သင်ပၼ်ပိူၼ်ႈၶုတ်းလႆႈငၢႆႈငၢႆႈ ၸိူင်ႉႁိုဝ်ၼၼ်ႉ ဢၼ်ၼႆႉ ၵွပ်ႈပိူဝ်ႈၼၼ် ၸင်ႇဝႃႈ ၵၢၼ်တီႈမၼ်းၶုတ်း ၶုတ်းၼႆႉ မၼ်းတေမီးမဵဝ်းမၼ်း။ ၼိုင်ႈ ၶႃႈဝူၼ်ႉတူၺ်းတႄႉ ၵဵမ်းၵၢၼ်မိူင်းၼႆႉ မၼ်းမီးလၢႆၶၼ်ႈတွၼ်ႈ။ ၼိုင်ႈ ပေႃးဝႃႈဢမ်ႇႁဵတ်း ပႆႇမႃးမီးတွၼ်ႈတႃႇတေလဵင်ႉတပ်ႉသိုၵ်းၼႆၵေႃႈ ဢဵၼ်ႁႅင်းသိုၵ်းၵေႃႈ တေဢမ်ႇမီးမႃး တေဢမ်ႇမီးဢဵၼ်ႁႅင်းယႂ်ႇ။ ၵွပ်ႈပိူဝ်ႈၼၼ်လႄႈ မီးဢမူၺ်ႇၼိူဝ်ငိုၼ်းၶမ်း ငိုၼ်းၶမ်းၼႂ်းၽႅၼ်ႇလိၼ်မိူင်းတႆးၼႆႉ တေလႆႈၶုတ်း တေလႆႈၶၢႆ တေလႆႈလဵင်ႉလုၵ်ႈၼွင်ႉတပႄး တေလႆႈလဵင်ႉၵူၼ်းမိူင်း။ ပေႃးဝႃႈဢမ်ႇႁႅမ်တၢႆၵူၼ်းမိူင်း ပဵၼ်မဵဝ်းၼိုင်ႈ၊ မတ်ႉၵူၼ်းမိူင်း ဢမ်ႇပေႉၵိၼ်ၵူၼ်းမိူင်း ဢမ်ႇဢဝ်တၢႆၵူၼ်းမိူင်းၼႆႉ ပဵၼ်မဵဝ်းၼိုင်ႈ။ ၵႂႃႇႁဵတ်းႁႂ်ႈလႆႈ ႁဵတ်းတၼ်းတႃႇၵူၼ်းမိူင်း ႁႂ်ႈၵူၼ်းမိူင်းၶိုၼ်ႈယႂ်ႇႁိူဝ်ႈႁိူင်း၊ သိုဝ်ႉလူတ်ႉသိုဝ်ႉၵႃး သိုဝ်ႉလူတ်ႉထႆ လူတ်ႉထႆ မီးလူတ်ႉထႆၵေႃႈ တေဢမ်ႇလႆႈႁပ်ႉၸၢင်ႈ တေဢမ်ႇလႆႈၸၢင်ႈပိူၼ်ႈ။ ၵူၼ်းမိူင်းမၢင်ၵေႃႉၼႆႉ ဢမ်ႇမီးငိုၼ်းတၼ်းတႃႇတေၸၢင်ႈပိူၼ်ႈၼႆၵေႃႈ ထႆၼႃးၵေႃႈ ယၢပ်ႇ သိုဝ်ႉလူတ်ႉသိုဝ်ႉၵႃး 1 ၵျီးဝႅဝ်းၼႆႉ 10 ၵၼ်းၼႆႉ လူတ်ႉထႆၼႃး လူတ်ႉယႂ်ႇၼၼ်ႉ ႁဵတ်းပၼ်ၵူၼ်းမိူင်းၼႃႇ ထႆၼႃး ယႃႇပေဢဝ်ၵႃး ဢဝ်ၶဝ်ႈပိူၵ်ႇ ၶဝ်ႈသၢၼ် တွၼ်ႈတႃႇတေလဵင်ႉၼႂ်းတပ်ႉသိုၵ်းၶိုၼ်း လႄႈ ယႃႇပေၵဵပ်းငိုၼ်းၵူၼ်းမိူင်း ဢဝ်ၶဝ်ႈၶိုၼ်း ဢဝ်ၶဝ်ႈၶိုၼ်း ထႆၼႃးပၼ်ၵူၼ်းမိူင်း ၶိုၼ်းဢဝ်ၶဝ်ႈၶိုၼ်း တွၼ်ႈတႃႇတေလဵင်ႉလုၵ်ႈသိုၵ်းၶိုၼ်း ႁဵတ်းတွၼ်ႈတႃႇၵူၼ်းမိူင်း လူဝ်ႇပဵၼ်ၸိူင်ႉၼႆၼႃႇ။ ၸွႆႈလိူဝ်ၵူၼ်းမိူင်း ႁႂ်ႈမၼ်း ၵိုင်ႇတၢၼ်ႇဝႃႈ 500 ႁဝ်းၸွႆႈလိူဝ်ပိူၼ်ႈ 5000 ၼႆလႄႈ 5000 ၼႆႉ ႁဝ်းဢဝ် 2500 ၵူၺ်း ပေႃး တွၼ်ႈတႃႇၵူၼ်းမိူင်းၼႆႉ ၵေႃႈယဝ်ႉ 2500 ၼႃႇ။ ၵၢၼ်ၸွႆႈလိူဝ်ၵူၼ်းမိူင်း မၼ်းလူဝ်ႇပဵၼ်ၸိူင်ႉၼႆ။ ႁဝ်းဢမ်ႇတၢပ်ႈလူဝ်ႇဢဝ်ၵူၼ်း ဢဝ်ငိုၼ်း ဢဝ်တွင်း ပေႉၵိၼ်ၵူၼ်းမိူင်း ဢၼ်ၼၼ်ႉၼႆႉ ၵူၼ်းမိူင်းပေႃးဢမ်ႇမီးၵိၼ်ယဝ်ႉ ႁဝ်းဢဝ်ပဵပ်ႇၵူၼ်းမိူင်းႁဵတ်းလႆႈလႄႈ ၼႃႇ။ ႁဝ်းၵႃႉၶၢႆၵေႃႈ ထုၵ်ႇမႅၼ်ႈယူႇ လီႁဵတ်းယူႇ လီၵႃႉလီၶၢႆယူႇ ၵူၺ်းၵႃႈ ၸွမ်းမဵဝ်းမၼ်းတႄႉ လူဝ်ႇလႆႈၸွႆႈၵူၼ်းမိူင်းၼႆႉ ၵမ်ႈၼမ်ဢႃႈ။ 1 ၵျီးဝႅဝ်းၼႆႉ လူတ်ႉၼိုင်ႈၵၼ်းၼႆႉ လူတ်ႉထႆ တွၼ်ႈတႃႇတေၸွႆႈၵူၼ်းမိူင်းၼႆႉ ထႆၼႃး ႁဵတ်းၼႃးၼႆႉ ထႆသူၼ်ၼႆႉ လူတ်ႉမီးၶူဝ်းၼႆႉ ၶုတ်းႁွင်ႈ ၶုတ်းယၢင်ၼႆႉ ၼမ်ႉထူမ်ႈၼႆႉ ၸိူဝ်းၼႆႉ ႁဵတ်းႁွင်ႈပၼ်ၵူၼ်းမိူင်းၼႆႉ ဝႃႈ ႁဵတ်းပၼ်ၵူၼ်းမိူင်းလူး။ ၵူၼ်းမိူင်းဝႃႈႁင်းၶႃႈလူးၼႆႉ လွင်ႈၸၢင်ႈၵၢၼ်ၸိူဝ်းၼႆႉ ဢဝ်ၶဝ်ႈလႄႈ ပေႃးဝႃႈၶဝ်ႈ ဢဝ်ၵမ်းလီၵေႃႈ ဢမ်ႇဝႃႈၵေႃႈ ပေႃးဝႃႈၶဝ်ႈထိုင်မႃးၵေႃႈ မိူဝ်ႈၼၼ်ႉ ႁဝ်းၸင်ႇၵွႆႈဢဝ်ၶိုၼ်း။ ၶဝ်ႈ 10 ၶၢႆးဢႃႈ 20 ၶၢႆးဢႃႈ ၼႆၼၼ်ႉ ပေႃးဢဝ်ၼမ်ႉလူတ်ႉ ၼမ်လူတ်ႉလိူဝ်ၼႆႉ ၵေႃႈလႆႈၵႂႃႇလႄႈ။ တႃႇၵိၼ်ၵူၼ်းမိူင်း တွၼ်ႈတႃႇၵႃႉၶၢႆၵူၼ်းမိူင်း တွၼ်ႈတႃႇတေ ၵူၼ်းမိူင်းတေၵႃႉၶၢႆ ႁႂ်ႈၼမ်ႉ မီးၼမ်ႉၺၢတ်ႈၼမ်ႉတွၼ်းၵေႃႈ တေဢဝ်ၵႂႃႇလႆႈ ပေႃးဢဝ်ၼမ်ၼႃႇ။ ၵၢၼ်တေၸွႆႈၵူၼ်းမိူင်း တီႈတႄႉ ႁဝ်းပဵၼ်ၵူၼ်းၶုတ်းႁိၼ်ထၢၼ်ႇၼႆႉ ႁဝ်းလူဝ်ႇသိုဝ်ႉယၢင် တွၼ်ႈတႃႇၵူၼ်းမိူင်းၼႆႉ လူဝ်ႇၶုတ်းႁႃႉ ႁဝ်းလူဝ်ႇထႆႁႃႉ ႁဝ်းလူဝ်ႇႁဵတ်းတၢင်းႁႃႉ လူဝ်ႇၶုတ်းမေႃႇၼႆႉ ႁဝ်းလူဝ်ႇႁဵတ်းၼမ်ႉႁႃႉၼႆႉ ႁဝ်းဢမ်ႇၵဵပ်းငိုၼ်းၵူၼ်းမိူင်း ထႆၵဵမ်ႇမလႃႇလူင်းၶႃႈလႄႈ ႁႂ်ႈၽူႈၵၢင်ႉၽူႈႁဵင် တီႈလႂ်တီႈဢိူင်ႇလႂ် ဝဵင်းလႂ် လၢတ်ႈၶႃႈလႄႈ ၵႂႃႇသိုဝ်ႉမႃးၶႃႈလႄႈ 1 ၵျီးဝႅဝ်းၼႆႉ 50 ၵၼ်းၼႆႉ လူတ်ႉထႆဢႃႈ ၽႂ်လႆႈ ဢဝ်ၶဝ်ႈၵေႃႈ ယႃႇပေဢဝ်ၼမ် တၼ်းတႃႇတေလဵင်ႉၼႃႈတပ်ႉသိုၵ်း ဢိတ်းဢွတ်း ႁၼ်ၸႂ်ၵူၼ်းမိူင်း ဢမ်ႇၸႂ်ႈဝႃႈ ၵႃႈမီးၵေႃႈဢဝ် ၵႃႈမီးၵေႃႈႁဵတ်း ၵိုဝ်းပဵၼ်လႆႈလႃႇ။ ဢၼ်ၼႆႉ ဝၼ်းမိူဝ်ႈၼႆႉ ဢဝ်ပိူၼ်ႈမႃးၼႆႉ ၶႃႈသဵတ်ႈလၢႆ တၢင်တႅၼ်းတပ်ႉသိုၵ်းတႆးၼႆႉ ဢၼ်ၶႃႈသဵတ်ႈလၢႆၼႆႉ သဵတ်ႈလၢႆဝႃႈ ႁဵတ်းသင်ၼႆ သိုၵ်းတႆးႁဝ်းမီးယူႇ ႁဵတ်းသင်ၵေႃႈ ႁွင်ႉပိူၼ်ႈမႃးလႃႇ။ ပိူဝ်ႈတႃႇတပ်ႉသိုၵ်းတႆးႁဝ်းၼႆႉၵေႃႈ ႁွင်ႉပိူၼ်ႈမႃးၶုတ်းၸွႆႈလႆႈ သိုၵ်းတႆးႁဝ်းၵေႃႈ မီးဢဵၼ်ႁႅင်းၶႃႈလူးၼႆႉ မီးသွင်မူႇသွင်ၸုမ်းၶႃႈလူးၼႆႉ။ ဢၼ်ၼႆႉၼႆႉ ဢလူဝ်း သိုၵ်းတႆးႁဝ်းၼႆႉ ၵိၼ်သဵင်ႈ ၼေႃႈ ၼွၼ်းၵိၼ် ၼွၼ်းၵိၼ် ႁဵတ်းၵိၼ် ၼွၼ်းၵိၼ် သဵင်ႈၶႃႈ။ ဢလူဝ်း ဢၼ်ၼႆႉသမ်ႉၵႂႃႇဢွၼ်ပိူၼ်ႈမႃးႁိုဝ် ပေႃးၵိၼ်ၼႃႇ ပေႃးမၼ်းပေႃးၵိၼ် ၵႂႃႇၵဵပ်းၵူၼ်းမိူင်း တီႈႁိုဝ်လႃႇ ၵူၼ်းမိူင်းႁဝ်းၼႆႉ ႁႃႉ ၼႆႉပၼ်ႁႃမၼ်း ၸင်ႇဝႃႈ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈလူဝ်ႇပွင်ႇၸႂ် ႁႂ်ႈမိူင်းတႆးၵတ်းယဵၼ် ၶႃႈလႆႈၽႅၼ်ႇၵဵမ်းၵၢၼ်မိူင်း ၶႃႈလႆႈၽႅၼ်ႇတူၺ်းၼႆႉ လႆႈၽႅၼ်ႇ တီႈၼွၵ်ႈမိူင်းၼႂ်းမိူင်း ၶႃႈထွမ်ႇ လႄႈ လႆႈၽႅၼ်ႇတူၺ်း ပိုၼ်ႉထၢၼ် ပိုၼ်ႉႁၢၵ်ႈမၼ်းထႅင်ႈ ၵဵဝ်ႇၵပ်းၵၢၼ်မိူင်းၸိူဝ်းၼႆႉ လႄႈ ၵၢၼ်ယူႇၵၢၼ်ၵိၼ် ပေႃႈမႄႈၵူၼ်းမိူင်း ဢၵျွင်းဝႃႈ မိူဝ်ႈလဵဝ်ၼႆႉ ဢၼ်တီႈတႆးႁဝ်းၼႆႉ တူၵ်းလွၵ်းၵႂႃႇၼႆႉ ပိူၼ်ႈၵူဝ်တႆးႁဝ်းၶိုၼ်ႈယႂ်ႇဢႃႈ၊ ပိူၼ်ႈၵူဝ်တပ်ႉသိုၵ်းႁဝ်းၶႃႈၼႆႉ ပဵၼ်ၼမ်ႉၼိုင်ႈၸႂ်လႄႈ ပိူၼ်ႈယႃႉတီႈၼၼ်ႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ တပ်ႉသိုၵ်းတႆးႁဝ်းၼႆႉ ၵႃႈပိူၼ်ႈၶႂ်ႈယႃႉၶႃႈလႄႈ၊ ၵႃႈပိူၼ်ႈၶႂ်ႈသႄႉၶူဝ်းလၢႆးလႄႈ၊ ၵႃႈပိူၼ်ႈၶႂ်ႈသႄႉၶူဝ်းၶဵဝ်လႄႈ၊ ၵႃႈပိူၼ်ႈၶႂ်ႈဝႃႈႁဝ်းၶႃႈလႄႈ၊ ၶူဝ်းၶဵဝ်ၵေႃႈ ဢမ်ႇတၢပ်ႈလူဝ်ႇမႃးယိုဝ်းၶူဝ်းလၢႆး၊ ၶူဝ်းလၢႆးၵေႃႈ ဢမ်ႇတၢပ်ႈလူဝ်ႇၵႂႃႇယိုဝ်းၶူဝ်းၶဵဝ်၊ ၵူၺ်းၵႃႈ ၶူဝ်းလၢႆးၼႆႉ ဢမ်ႇလႆႈမီးၵႂႃႇယိုဝ်းၶူဝ်းၶဵဝ် ဢမ်ႇလႆႈမီးၼႃႇ။ ဝၼ်းမိူဝ်ႈၼႆႉ ယွၼ်းၽၢၵ်ႇထိုင်ဝႃႈ ႁႂ်ႈၶူဝ်းၶဵဝ်ၼႆႉ ပွင်ႇၸႂ်ဝႃႈ ႁဝ်းၼႆႉ ပီႈၼွင်ႉၵၼ်ၼႆႉ တႄႉတႄႉၼႆႉ ႁဝ်းၶႃႈထုၵ်ႇလီ ထုၵ်ႇလီၸွႆႈၵၼ်ၸိူင်ႉႁိုဝ်၊ ႁဝ်းၶႃႈထုၵ်ႇလီလူင်းမိုဝ်းၵၼ်ၸိူင်ႉႁိုဝ်။ ၽိူဝ်ႇတႃႇဢဝ်ပိူၼ်ႈမႃးပဵၼ်သထေးၼႂ်းမိူင်းတႆး၊ တႃႇဢဝ်တႆးၼင်ႇ တႆးတေႃႇတႆး မႃးပဵၼ်သထေးၼႂ်းမိူင်းတႆး ဢမ်ႇလီၶႃႈ ႁႃႉ။ တႆးၵၼ်ၵေႃႈ ႁဵတ်းၵၢၼ်မိူင်းၼႆႉ လီၶႃႈ၊ ၸွႆႈတႆး ၸွႆႈတႆး တႆးၸွႆႈတႆး လီ လီၵျႃႉ ၼေႃႈ။ ပေႃးဝႃႈ တႆးယႃႉတႆးၼႆႉ ဢမ်ႇၶႅမ်ႉၶႃႈ၊ ပဵၼ်တႆးၸွႆႈတႆးၼႆႉ မီးၼမ်ႉယၢၼ်ၼမ်ႉတွၼ်းလႄႈ မီးၵႃႈၶၼ်တွၼ်ႈတႃႇမိူဝ်းၼႃႈ တွၼ်ႈတႃႇၼေႃႇတႅၼ်းၶိူဝ်း တွၼ်ႈတႃႇလုၵ်ႈလၢၼ်တႆး တွၼ်ႈတႃႇပိုၼ်းသိုပ်ႇပိုၼ်း ပၢၼ်သိုပ်ႇပၢၼ် တွၼ်ႈတႃႇၽူႈယႂ်ႇၵူၼ်းလူင်ႁဝ်းၼၼ်ႉ ၽူႈယႂ်ႇၵူၼ်းလူင်တႆး မိူဝ်ႈလဵဝ်ၼႆႉ ၽၢႆႇၶူဝ်းၶဵဝ် SSPP ၽၢႆႇၶူဝ်းလၢႆး RCSS ၶွင်ႇသီႇၶဵဝ် ၶိုၼ်းယိုၼ်းတႆးၼႆႉ ပေႃးဝႃႈႁဝ်းႁဵတ်း ႁဝ်းသၢင်ႈဝႆႉ တွၼ်ႈတႃႇလုၵ်ႈလၢၼ်တႆး ဝၼ်းမိူဝ်ႈၼႆႉ ပေႃးတႆးႁဝ်းၶဝ်ႈၸႂ်ဝၼ်းမိူဝ်ႈၼႆႉ မိူဝ်းၼႃႈမႃး လုၵ်ႈလၢၼ်တႆးၵေႃႈ တေၵဵပ်းဝႆႉ တေၵဵပ်းဝႆႉ တွၼ်ႈတႃႇဢၼ်တီႈဝႃႈ ၽူႈယႂ်ႇၵူၼ်းလူင်တႆးႁဝ်း ၽူႈထဝ်ႈၽူႈၵႄႇ ၽူႈမွၼ်ႇပၢၼ်ၼၢႆးႁဝ်း ႁဵတ်းဝႆႉ သၢင်ႈဝႆႉပၼ်ႁဝ်းၼႆႉ ပၢၼ်သိုပ်ႇပၢၼ် ပိုၼ်းႁဵတ်းပိုၼ်း ၵႂၢမ်းတႆး ႁဵတ်းတႆး ၵႂၢမ်းတႆး လၢတ်ႈၵႂၢမ်းတႆး လိၵ်ႈတႆး ၸႂ်ႉလိၵ်ႈတႆး တွၼ်ႈတႃႇ ပိုၼ်းသိုပ်ႇပိုၼ်းၼၼ်ႉ မၼ်းတိုၼ်းတေမီးမႃးၶႃႈၼႃႇၼႄႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁဝ်းၶႃႈလူဝ်ႇလႆႈသၢင်ႈဝႆႉ ၸႃႉၸိူဝ်းပဵၼ်ၽူႈယႂ်ႇၵူၼ်းလူင်တႆးၼႆႉ ဢၼ်ပဵၼ်ၸႄႈၼႄးတႆးၼႆႉ ယႃႇႁႂ်ႈတႆးပဵၼ်ၼမ်ႉၼိုင်ႈၸႂ်လဵဝ်ၼႆႉ မၼ်းမီးၼမ်ၶႃႈ။ မၢၼ်ႈၼႆႉ မၼ်းပဵၼ်မၢၼ်ႈ မၼ်းပဵၼ်ၽႅၼ်ၵၢၼ်မၢၼ်ႈ ယႃႉတႆး ယႃႉၵူႈၸၢဝ်းၶိူဝ်း ၵႂႃႇၸႂ်ၽိတ်းၼိူဝ်တႆး ယႃႉၵူႈၸၢဝ်းၶိူဝ်းၼႆႉ ႁႂ်ႈထၢင်ႇၽိတ်းၼိူဝ်ၶူဝ်းလၢႆး ယႃႉၶိူဝ်းတႆးၼႆႉ ႁႂ်ႈတေထၢင်ႇၽိတ်း ၵူႈၸၢဝ်းၶိူဝ်း တႆးထၢင်ႇၽိတ်းတၢင်ႇၸၢဝ်းၶိူဝ်း တၢင်ႇၸၢဝ်းၶိူဝ်းထၢင်ႇၽိတ်းၼိူဝ်တႆး မၼ်းမီးမႃးပၢၼ်သိုပ်ႇပၢၼ်ၼႆႉ။ ၸင်ႇဝႃႈ ဝၼ်းမိူဝ်ႈၼႆႉ ႁဝ်းၶႃႈထုၵ်ႇလီၽႅၼ်ၵၢၼ်သင် ႁဝ်းၶႃႈထုၵ်ႇလီႁဵတ်းသင် တွၼ်ႈတႃႇလုၵ်ႈလၢၼ်တႆး ဢမ်ႇဝႃႈၶိူဝ်းလႂ် ဢမ်ႇဝႃႈၵေႃႉလႂ် ႁဝ်းၶႃႈယႃႇပေဢဝ်လွင်ႈမိူၵ်ႈလိူင်ႈ ပေႉၵိၼ်ၵၼ် ဢထမ်ႇမတိတ်းတိင်ႇၼႆႉ ဢမ်ႇလီပဵၼ်။ ၵူၺ်းၵႃႈ မၢင်လွင်ႈမၢင်မဵဝ်းၼႆႉ ပေႃးဝႃႈဢမ်ႇမီးသိုၵ်းၼႆ ဢၼ်ပဵၼ်ၸူၼ်ၼႃႇ ပေႃးဢမ်ႇမီးသိုၵ်း ဢၼ်တီႈမၼ်းၽၢၼ် ဢၼ်တီႈမၼ်းလႆႈၵိၼ်လႆႈၼိုင်ႈ ၸိူဝ်းၼၼ်ႉ သမ်ႉပေႉၵိၼ်ၵူၼ်းမိူင်း ႁႃလၵ်ႉႁႃၸူၼ် ပိူၼ်ႈၵေႃႈသမ်ႉမီးၼၼ်ႉ ပေႃးဢမ်ႇမီးသိုၵ်းၵေႃႈ ဢမ်ႇလႆႈယူႇၼႃႇ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၶႃႈလူဝ်ႇလႆႈတူၺ်းၸွမ်း ငဝ်းလၢႆး သၽႃႇဝလႄႈ ပၵ်းပိူင်ၵၢၼ်မိူင်း မၼ်းတိုၼ်းမီးမႃးၶႃႈၼႃႇ ဢုပတေႇမၼ်း ၼေႃႈ။ ၵၢၼ်တီႈဝႃႈ မၼ်းၽိတ်းမၼ်းထုၵ်ႇၶႃႈၼႄႇ ၵၢၼ်တီႈဝႃႈ မၼ်းတုမ်ႉတိူဝ်ႉၵူၼ်းမိူင်းၼႄႇ ဢၼ်တီႈဝႃႈ မၼ်းပဵၼ်ၸူၼ်ၼႄႇ ဢီႈသင်ၼႆႉ မၼ်းမႃးၸူၼ်ၵူၼ်းမိူင်း မၼ်းမီးလၢႆမဵဝ်းၶႃႈ မၼ်းၼမ်ၼႃႇၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈဝႃႈ ပေႃးဝႃႈလၢတ်ႈၼႆႉ ဢဝ်ပဵၼ် တင်းဝၼ်းတင်းၶိုၼ်းၵေႃႈ မၼ်းသုတ်းသဵင်ႈၼၼ်ႉၼႃႇၼႆ။ ၵွပ်ႈဝႃႈ ၵၢၼ်ဢၼ်တီႈဝႃႈ ႁဝ်းၶႃႈလူဝ်ႇၽၢင်ႉသတိၵၼ် ၼေႃႈ။ လမ်ႇလွင်ႈတီႈသုတ်းၼႆႉ ၵႃႈၶၼ်မၼ်းၼႆႉ ယူႇတီႈႁဝ်းၶႃႈ ၶႄႈၼႆ ၼေႃႈ။ ဢူဝ်ႇၶေႇ တႆးတေႃႇတႆးႁၵ်ႉတႆး၊ တႆးတေႃႇတႆးၸွႆႈတႆး၊ တႆးတေႃႇတႆးၽွမ်ႉၵၼ်၊ တႆးတေႃႇတႆးၽဵင်ႇပဵင်းၵၼ်၊ တႆးတေႃႇတႆးထွမ်ႇၵႂၢမ်းၵၼ်၊ တႆးတေႃႇတႆးႁဵတ်းၵၢၼ်တႆး ၸွႆႈတႆး ၼႃႇ ၶိုတ်းၵၢပ်ႈ။ တႄႉႁိုဝ်ပေႃးတေၶိုၼ်ႈယႂ်ႇၶိုတ်းၵၢပ်ႈၼၼ်ႉ တႆးတေႃႇတႆးလူဝ်ႇလႆႈၸွႆႈတႆး။ ဢမ်ႇၸႂ်ႈဝႃႈ တႆးတေႃႇတႆးတေလႆႈၸွႆႈပိူၼ်ႈ ဢမ်ႇၸႂ်ႈၶႃႈ။ တႆးတေႃႇတႆးလူဝ်ႇလႆႈၸွႆႈၵၼ် ၸွႆႈၵၼ်ႁႄႉ ၸွႆႈၵၼ်ၵၢင်ႈ ၽႅၼ်ႇလိၼ်ဝၢၼ်ႈမိူင်း၊ ၸွႆႈၵၼ်ႁႄႉ ၽႅၼ်ႇလိၼ်ဝၢၼ်ႈမိူင်း။ မႆႉသၵ်း မႆႉတိုင်ႉ မႆႉပဝ်ႇ ၶုၼ်လွႆႁိၼ် လိၼ်ၽႃမိူင်းတႆးၼႆႉ တႆးၵၼ်လူဝ်ႇလႆႈၽွမ်ႉၵၼ်ႁႄႉၵၢင်ႈ။ ၼင်ႇႁိုဝ်တႆးႁဝ်းၼႆႉ တေပဵၼ်သထေးမၢၵ်ႈမီး တေပဵၼ်တွၼ်ႈတႃႇမိူဝ်းၼႃႈ တွၼ်ႈတႃႇဢၼႃႇၵူတ်ႉ တွၼ်ႈတႃႇၸၢတ်ႈပၢၼ်လုၵ်ႈလၢၼ်တႆး တွၼ်ႈတႃႇၼေႃႇတႅၼ်းၶိူဝ်းတႆးၼႆႉ ဝၼ်းမိူဝ်ႈၼႆႉ လွမ်တူၺ်းၼေႃႇတႅၼ်းၶိူဝ်းတႆးၼႆႉ မၢင်တီႈမၢင်တၢင်းၼႆႉ ပၢၼ်ၼွင်ႉၼႃႈပၢင်ႇၼႆႉ လိၵ်ႈလၢႆးတႆး ၵ ၶ င ၵေႃႈ ပေႃးဢမ်ႇလႆႈသွၼ်ၵေႃႈမီးၶႃႈ။ မေႃသွၼ်ၵေႃႈ ဢမ်ႇႁတ်းၵႂႃႇသွၼ်။ ၵွပ်ႈပိူဝ်ႈဝႃႈ ပေႃးလႆႈသွၼ်လိၵ်ႈၼႆ မေႃသွၼ်ၵေႃႈ လူဝ်ႇလႆႈမီးၵႃႈၸႂ်ႉၸၢႆႇ ၵႃႈၸႂ်ႉဢူၵ်းၼႆႉ ၵႃႈၸႂ်ႉဢူၵ်း ဢၼ်ၼၼ်ႉဢၼ်ၼႆႉၼႆႉ ၵႃႈၾႆးၼႆႉ ၵႃႈလွင်ႈ ဢၼ်ၼၼ်ႉၼႆႉ ပႃႇၵႃႈၸိူဝ်းၼၼ်ႉၼႃႇ မၼ်းတေမီးမႃးၼႃႇ မၼ်းတေမီးၼႃႇၼေႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ဝၼ်းမိူဝ်ႈၼႆႉ ထိုင်ဝႃႈ မႄႈတႆးႁဝ်း ဢမ်ႇၶိုတ်းၵၢပ်ႈၵေႃႈ တႆးလူဝ်ႇၶတ်းၸႂ်။ ဝၼ်းမိူဝ်းၼႃႈ တႆးတေလႆႈၶိုတ်းၸႂ် တေလႆႈၶိုတ်းၵၢပ်ႈ။ ဝၢၼ်ႈၼွၵ်ႈၼႃးပၢင်ႇ ဝၼ်းမိူဝ်ႈၼႆႉ ဢမ်ႇလႆႈမီးႁူင်းႁဵၼ်းၵေႃႈ လူဝ်ႇလႆႈၶတ်းၸႂ် မီးႁူင်းႁဵၼ်း။ ဝၢၼ်ႈၼွၵ်ႈၼႃးပၢင်ႇ တေလႆႈမီး ဝၢၼ်ႈၼွၵ်ႈ တေလႆႈမီးႁူင်းႁဵၼ်းၵေႃႈ လူဝ်ႇလႆႈမီးဢႃႈ။ တေလႆႈၵႂႃႇၶတ်းၸႂ်ၸွႆႈၵၼ် ၵဵပ်းငိုၼ်းၵၼ် ပၼ်မေႃသွၼ် ၸၢင်ႈမေႃသွၼ် လုမ်းလွမ်တူၺ်းထိုင်မေႃသွၼ် ႁႃသွၼ်ပၼ် ၼေႃႇတႅၼ်းၶိူဝ်း လုၵ်ႈလၢၼ်တႆးႁဝ်း တေလႆႈသွၼ်လိၵ်ႈသွၼ်လၢႆး ၵႂႃႇပူၼ်ႉမႃးၶႃႈ ယၢမ်းၼႃႈ ယၢမ်းမႃးၼမ်ၼႃႇ။ မိူဝ်ႈလဵဝ်ၵေႃႈ ယင်းတိုၵ်ႉမီးဢႃႈၼႃႇ ဢၼ်တႆးႁဝ်း ဢမ်ႇလႆႈသွၼ်လိၵ်ႈသွၼ်လၢႆးၼႆႉ ဢူဝ်ႈ ၼမ်ၼႃႇ ၼႃႇ။ ၶတ်းၸႂ်ၶႃႈ ၵူႈၵေႃႉၶႃႈ ၶတ်းၸႂ်ၵဵပ်းငိုၼ်းၵၼ်ၼႃႇ။ ဝၢၼ်ႈၼွၵ်ႈၼႃးပၢင်ႇၼႆႉ သၢင်ႈႁူင်းႁဵၼ်းပၼ် ၼေႃႇတႅၼ်းၶိူဝ်းဢႃႈ မၢၵ်ႇဢိတ်ႇၵႃႈဢႃႈ သၢင်ႈဢႃႈ ၼိုင်ႈဢိတ်ႇၼႆႉ ၼိုင်ႈၵႅၼ်ႇၵႃႈဢႃႈ မၢၵ်ႇဢိတ်ႇ မၢၵ်ႇပွၵ်ႉၼႆႉ ႁႃႉ 300 ၶႃႈယဝ်ႉ။ 10 ၵေႃႈဝႃႈ ၵႃႈဢႃႈ 300 ၵေႃႈ 10 ၵေႃႈ 3000၊ 100 ၵေႃႈ 30000၊ 10000 ၵေႃႈ 300,000 ၼႃႇ။ ၸႃႉ သၢင်ႈမႃးၼႃႇ ၼေႃႈ သၢင်ႈပၼ်ႁူင်းႁဵၼ်းၼႃႇ။ လႃႇၶႃးၶႃႈၼႃႇ ၼႆႉ ၸူႉငိုၼ်းၵၼ်ၼေႃႈ ႁဵတ်းသၢင်ႈဢႃႈ တၼ်းၼႃႇ လုၵ်ႈလၢၼ်တႆး တၼ်းၼႃႇ ၵူႈၸၢဝ်းၶိူဝ်း ၵူႈၵေႃႉ မၢၵ်ႈၵႃႈလႂ်ၵေႃႈယဝ်ႉ ဢၼ်ၼႆႉ ပၼ်လုၵ်ႈလၢၼ်တႆးလႆႈ ၵႂႃႇႁႃၵိၼ်ၽၵ်းၼွၵ်ႇၽၵ်းၶဵဝ် ၼင်ႇတၢင်းၼွၵ်ႈ လဵင်ႉဝူဝ်းလဵင်ႉၵႂၢႆးၼႆႉ ဢူဝ်ႈ မၼ်းပဵၼ်လႆႈၶႃႈ။ ဢၼ်ၼၼ်ႉၼႃႇ မၼ်းပဵၼ်လႆႈ ယႃႇပေမၼ်းပဵၼ် ၶတ်းၸႂ်ၵူႈၵေႃႉၶႃႈၼႃႇ။ ဢၼ်ၼၼ်ႉ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶၢဝ်းယၢမ်း ၶၢဝ်းယၢမ်းၸၢႆးၵေႃႈ မီးၼင်ႇၼႆၶႃႈၼေႃႈ။ ၽၢၵ်ႇထိုင်ပီႈၼွင်ႉၶဝ် ၶတ်းၸႂ်သၢင်ႈႁူင်းႁဵၼ်းပၼ် ဝၢၼ်ႈၼွၵ်ႈၼႃးပၢင်ႇၵေႃႈယဝ်ႉ။ ၸူႉငိုၼ်းၵၼ်ၵႂႃႇသၢင်ႈႁူင်းႁဵၼ်းၵၼ်လႄႈ လုၵ်ႈဢွၼ်ႇ ၼေႃႇတႅၼ်းၶိူဝ်းတႆး မီး 105 မီး 205 ထုၵ်ႇလီႁဵတ်းလၢႆႁွင်ႈ လၢႆႁွင်ႈ။ ဢၢႆႈမေႃသွၼ်ၸိူဝ်းၼႆႉ ရႃးၶႃး လူဝ်ႇၸႂ်ႉၸၢႆႇၵႃႈႁိုဝ်ၼႆၵေႃႈ ၼင်ႇႁိုဝ်လုၵ်ႈလၢၼ်တႆး တေလႆႈမီးဢဵၼ်ႁႅင်း တွၼ်ႈတႃႇလုၵ်ႈတႆးၼႆႉ တေလႆႈဢမ်ႇလႆႈၼႃႈလဵၵ်ႉပေႃးယႂ်ႇမႃး တေလႆႈႁူႉလိၵ်ႈပိူၼ်ႈ ၵႂႃႇမိူင်းတႂ်ႈ မိူင်းတႂ်ႈ မိူင်းၼိူဝ် တေလႆႈဢၢၼ်ႇလိၵ်ႈပိူၼ်ႈလႆႈၼၼ်ႉ ၶတ်းၸႂ် ယႃႇႁႂ်ႈလႆႈဝႃႈ သွၼ်လိၵ်ႈပၼ်လုၵ်ႈတႆးၼႆႉ ၶိင်ႇၵၼ်ၼေႃႈ။ ၵူၼ်းမၼ်းႁဵတ်းၼၼ်ႁဵတ်းၼႆဢႃႈ ပေႃးမၼ်းႁူႉလိၵ်ႈမႃး မီးပၢႆးပိင်ႇၺႃႇၶိုၼ်ႈမႃး ဢလူဝ်း မၼ်းတုၵ်ႉၶ မၼ်းႁူႉလိၵ်ႈပိူၼ်ႈ မၼ်းၵႂႃႇႁဵတ်းၵၢၼ်ပိူၼ်ႈ ၵႂႃႇယူႇမိူင်းပိူၼ်ႈၵေႃႈ မၼ်းတုၵ်ႉတႅမ်ႇ ႁူႉၵႂၢမ်းပိူၼ်ႈ လၢတ်ႈၵႂၢမ်းပိူၼ်ႈလႆႈ။ ၸႃႉ ဢၼ်ၼႆႉ ယွၼ်းၽၢၵ်ႇထိုင်ၵူႈၵေႃႉ ၶတ်းၸႂ်ၶႃႈ ၵူႈၵေႃႉၶႃႈၼႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ။ ၶၢဝ်းယၢမ်းႁဝ်းၶႃႈ ယႃႇၸၢႆး ၵေႃႈမီးၼင်ႇၼႆၶႃႈၼႃႈ။ ၽၢၵ်ႇထိုင်ၵူႈၵေႃႉၶႃႈ ၶတ်းၸႂ် ၼႆၶႃႈၼေႃႈ။ ၶႃႈၵေႃႈ တူၺ်းၸွမ်းပီႈၼွင်ႉၶဝ် မီးၶၢဝ်ႇမီးဢီႈသင်ၵေႃႈ ၶႅၼ်းတေႃႈ ထူဝ်းမႃးၼႂ်းသုၼ်ႇတူဝ်ၵေႃႈလႆႈ ထူဝ်းတၵ်ႉမႃးၼႂ်းမႅတ်ႉသဵၼ်ႇၵျႃႇၵေႃႈ ၶႃႈယႃႇၸၢႆးၵေႃႈလႆႈၼႃႈ။ ၼႂ်းမိူင်းတႆး မီးၶၢဝ်ႇသင် ၶၢဝ်းယၢမ်းသင် ၸိူင်ႉႁိုဝ် ၼႆၶႃႈၼေႃႈ။ မႂ်ႇသုင်ၶႃႈ။